ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ၵေႃႈယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇတၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈပဵၼ် ဢွၵ်ႇလု ပဵၼ်လု ပဵၼ်လု ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ။ ပေႃးဢဝ်ၵႂၢမ်းႁၢင်ႈၸႃႉဝႃႈတႄႉၼႆၵေႃႈ ၵိူတ်ႇတၢႆ၊ ပေႃးဢဝ်ၵႂၢမ်းႁၢင်ႈလီဝႃႈၼႆၵေႃႈ ပဵၼ်လု၊ တီႈတႄႉမၼ်းၵေႃႈ လုၵ်ႉတီႈလဵဝ်ၵၼ်မႃးၵူၺ်းၼင်ႇၵဝ်ႇ။ ၵိူတ်ႇပဵၼ်ၼႆၵေႃႈ လုတၢႆ။ ၶဝ်သမ်ႉထၢင်ႇဝႃႈ ပဵၼ်ပဵၼ်လုလု ပဵၼ်သင်ၼႆ။ တီႈတႄႉ ဢၼ်ပဵၼ်လုၼၼ်ႉ မၼ်းၵိူတ်ႇယဝ်ႉတၢႆၼၼ်ႉၼႃႇ။ ၸွင်ႇဝၼ်းလင်ၵေႃႈ ၵွပ်ႈပိူဝ်ႈႁဝ်းၵိူတ်ႇ တၢင်းလင်ပူၼ်ႉမႃးၼႆႉ ႁဝ်းၵိူတ်ႇမႃး၊ တၢင်းၼႃႈတႄႉ ႁဝ်းတေတၢႆၼၼ်ႉၼႃႇ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၸွင်ႇဝႃႈ ပေႃးၵူဝ် တႃႇတေလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆၵေႃႈ ႁဝ်းလူဝ်ႇၶတ်းၸႂ် ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆထႅင်ႈ၊ ၼင်ႇႁိုဝ်လႄႈ ႁဝ်းတေပူၼ်ႉတုၵ်ႉၶလႆႈတႄႉ။ ပေႃးႁဝ်းယင်းၵိူတ်ႇတၢႆယူႇၼႆ မၼ်းတုၵ်ႉၶယူႇတိၵ်းတိၵ်းၼႃႇ။ ပေႃးႁဝ်းပူၼ်ႉလွင်ႈတၢင်းၵိူတ်ႇတၢႆယဝ်ႉၵေႃႈ ႁဝ်းၵေႃႈ ထႅမ်ဢဝ် ႁဝ်းၵေႃႈဢမ်ႇလႆႈတုၵ်ႉၶထႅင်ႈယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းႁဵတ်းၵၢၼ်ၼႆႉ ႁႂ်ႈႁဝ်းပွင်ႇၸႂ် ၶဝ်ႈၸႂ်လီလီ။ ၵၢၼ်တီႈဢၼ်ႁဝ်းႁတ်းယိူၼ်ႉလႆႈ ႁတ်းၸုၼ်ႉလႆႈ ႁတ်းၽႃႈဝၢင်းလႆႈၼႆႉ မၼ်းယွမ်း မၼ်းတူဝ်းတွၼ်းၶိုၼ်ႈၵူၺ်း။ ယိင်ႈႁဝ်းႁတ်းၸုၼ်ႉလႆႈ ၵူႈၸိူဝ်ႉၵူႈလွင်ႈၼႆႉ ထၢင်ႇဝႃႈမၼ်းတေယွမ်း မၼ်းဢမ်ႇယွမ်း၊ ထၢင်ႇဝႃႈမၼ်းတေသဵင်ႈ မၼ်းဢမ်ႇသဵင်ႈ၊ ထၢင်ႇဝႃႈမၼ်းတေမူတ်း မၼ်းဢမ်ႇမူတ်း။ ၵမ်းၼၼ်ႉ ထၢင်ႇဝႃႈ ဢီႈသင်ၵေႃႈ ၸုၼ်ႉမူတ်းတႄႉ ဢမ်ႇမီးသင်ယဝ်ႉၼႆ ဢမ်ႇၸႂ်ႈ။ ဢၼ်ႁဝ်းဢမ်ႇၶႂ်ႈလႆႈၼႆႉ မၼ်းတေလႆႈ၊ ဢၼ်ႁဝ်းပၼ်ၶိုၼ်းၵေႃႈ မၼ်းဢမ်ႇမူတ်း ဢမ်ႇသုတ်း ဢမ်ႇသဵင်ႈၼၼ်ႉၼႃႇ။ လႆႈလႄႈ ယႃႇပေထီႇ။ လူဝ်ႇပၼ်တိၵ်းတိၵ်းဢႃႈ၊ လူဝ်ႇႁတ်းၸုၼ်ႉ ႁတ်းၽႃႈ ႁတ်းဝၢင်းတိၵ်းတိၵ်းဢႃႈ။ ႁဝ်းဝႃႈတူဝ်ႁဝ်းၵႃႈ ဢၼ်ႁဝ်းၸုၼ်ႉလူႇၶၼ်ႇထႃႇႁႃႈပိူင်ၼႆႉ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆႉ ႁဝ်းတေႁတ်းၸုၼ်ႉဢႃႈ။ ၵွပ်ႈပိူဝ်ႈၼၼ် ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈမႃးၼႆၵေႃႈ မီးလွင်ႈတၢင်းၶၼ်ႇထီႇ မီးလွင်ႈတၢင်းယိူၼ်ႉဢဝ် လႆႈမီး ယႃႇပေၵႂႃႇယုမ်ႇၵၢမ်ႇဢၼ်လဵဝ်။ မၢင်ပွၵ်ႈၼႆႉ မၼ်းယုမ်ႇၵၢမ်ႇၼေႃႈ၊ သမ်ႉဢမ်ႇႁဵတ်း သမ်ႉဢမ်ႇမီးတၢင်းၶတ်းၸႂ် သမ်ႉဢမ်ႇမီးပိင်ႇၺႃႇ သမ်ႉၵႂႃႇၼႄးၵၢမ်ႇၼႆႉ တိၵ်းၼၼ်ႉၼႃႇ၊ ယုမ်ႇတႄႉ ဢမ်ႇဝႃႈၼင်ႇၵဝ်ႇ။ ၵၢမ်ႇႁဝ်းဢမ်ႇလီလူး၊ ပႃႇရမီႇႁဝ်းဢမ်ႇမီးလူး။ တြႃးဢၼ်ဝႃႈတႄႉ ပိူၼ်ႈႁဵတ်းလႆႈ ႁဝ်းတႄႉ ဢမ်ႇပႆႇႁဵတ်းလႆႈယဝ်ႉၼႆ။ ဢၼ်ၼႆႉပွင်ႇဝႃႈ မၼ်းဢမ်ႇမၼ်ႈၸႂ်ၸဝ်ႈၵဝ်ႇ၊ ထၢင်ႇလဵၵ်ႉၸဝ်ႈၵဝ်ႇ။ လူဝ်ႇလႆႈမီးလွင်ႈတၢင်းၼမ်ႉၵတ်ႉ မီးလွင်ႈတၢင်းႁတ်းႁၢၼ်ၼႃႇ၊ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်း ဢၼ်ႁၢင်ႈလီႁၢင်ႈၸႃႉ ဢၼ်ၽၢၼ်ဢၼ်မီးၼႆႉ မၼ်းဢမ်ႇၸႂ်ႈပဵၼ်ဢယေးယႂ်ႇလမ်ႇလွင်ႈ။ ဢၼ်ႁဝ်းၵိူတ်ႇမႃးယဝ်ႉၼႆႉ ဢင်ႇၵႃႇလၵ်ႉၶၼႃႇႁဝ်း ပေႃးတဵမ်ထူၼ်ႈယဝ်ႉ၊ မီးႁူၵေႃႈလီ မီးတႃၵေႃႈလီ၊ ဢင်ႇၵႃႇလၵ်ႉၶၼႃႇ မီးႁူဝ် မီးၶႃ မီးမိုဝ်း တဵမ်ထူၼ်ႈယူႇ၊ ႁူဝ်ၼိုင်ႈပွတ်း မိုဝ်းသွင်ပွတ်း ၶႃသွင်ပွတ်းၼႆႉ ဢၼ်ၼႆႉ ပေႃႈမႄႈႁဝ်း ပၼ်ဢုၵ်ႉၸႃႇႁဝ်းမႃးယဝ်ႉဢႃႈ။ ဢၼ်မၢၵ်ႈမီးလီပဵၼ်တႄႉ ယဝ်ႉတႄႉ ၵၢမ်ႇၽႂ်ၵၢမ်ႇမၼ်းၼၼ်ႉတႄႉၵေႃႈ ပေႃးဝႃႈထုၵ်ႇပဵၼ်ၶွင်ႁဝ်းၼႆၵေႃႈ မၼ်းတေလီ မၼ်းတေမီး၊ ပေႃးမၼ်းထုၵ်ႇပဵၼ်ၶွင်ႁဝ်းၼႆ ႁဵတ်းၸိူင်ႉၵေႃႈ မၼ်းမီးလႆႈၼင်ႇၵဝ်ႇ။ ၸွင်ႇဝႃႈ ယိင်ႈၵၢမ်ႇဢၼ်ႁဝ်းဢမ်ႇလီၼၼ်ႉ ဢၼ်ႁဝ်းဢမ်ႇမိူၼ်ပိူၼ်ႈ ဢၼ်ၵၢၼ်ႁဝ်းသုၵ်ႉသၵ်ႉယူႇသေႇသေႇ မီးလွင်ႈတၢင်းမႆႈတၢင်းႁွၼ်ႉယူႇသေႇသေႇ၊ ၵမ်းမႆႈလွင်ႈပီႈ ၵမ်းမႆႈလွင်ႈၼွင်ႉ ၵမ်းမႆႈလွင်ႈပေႃႈ ၵမ်းမႆႈလွင်ႈမႄႈ ၵမ်းမႆႈလွင်ႈလုၵ်ႈ ၵမ်းမႆႈလွင်ႈလၢၼ် ၵွပ်ႈပိူဝ်ႈဢၵျွင်းမၼ်းႁဵတ်းဝႆႉၼင်ႇၵဝ်ႇ။ ႁဝ်းသမ်ႉတေဢဝ်လွင်ႈဢၼ်ၼၼ်ႉ မႃးၼိပ်ႉၸၢင်ႇယႃႉၵဝ်းဝႃႈ ၵၢၼ်တြႃးတႄႉၵေႃႈ ၶႂ်ႈႁဵတ်းယူႇ၊ ၵူၺ်းၵႃႈ တၢင်းမႆႈမၼ်းဢမ်ႇယဝ်ႉဢႃႈၼႆ။ ပေႃးႁဝ်းတေမုင်ႈမွင်းႁႂ်ႈတၢင်းမႆႈမၼ်းယဝ်ႉ မၼ်းယဝ်ႉပွၵ်ႈ။ ၵၢၼ်ဢၼ်ဝႃႈၼၼ်ႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးလူး တေႃႇထိုင်မိူဝ်ႈလဵဝ် ယဝ်ႉႁႃႉ ဢမ်ႇယဝ်ႉ၊ တေႃႇၼႆႉထိုင်တၢႆၵေႃႈ ဢမ်ႇပႆႇယဝ်ႉ။ ၵွပ်ႈပိူဝ်ႈၼၼ်ၼႆႉ မၼ်းပဵၼ်တိုဝ်ႉတၢင်း ဢၼ်ႁဝ်းလႆႈမႃးၶဝ်ႈတြႃး ပွၵ်ႈၵမ်းၼႆႉၼႆႉ လႆႈဝႃႈမၼ်းပဵၼ်တိုဝ်ႉတၢင်း ဢၼ်သၢင်ႇထုၵ်ႇဝႃႈ ႁဝ်းလူဝ်ႇႁတ်းၶတ်းၸႂ် ႁင်းၽႂ်ႁင်းမၼ်း၊ ယႃႇပေပႂ်ႉမိူဝ်ႈၽုၵ်ႈ။ လွင်ႈတၢင်းယိူၼ်ႉႁဝ်းၼၼ်ႉ မိူဝ်ႈၼႆႉယိူၼ်ႉလႆႈ မိူဝ်ႈၽုၵ်ႈတေယိူၼ်ႉလႆႈ ယႃႇပေပႂ်ႉ၊ မၼ်းဢမ်ႇလီပႂ်ႉ၊ သမ်ႉၸူမ်လူင်းတၢင်းတႂ်ႈယဝ်ႉ။ မိူဝ်ႈၽုၵ်ႈမႃးၵွႆႈယိူၼ်ႉဢဝ်ၵႂႃႇ၊ မိူဝ်ႈၼႆႉတႄႉ ႁဵတ်းၸိူင်ႉၵေႃႈ ဢမ်ႇယိူၼ်ႉလႆႈ၊ မၼ်းၸဵပ်းၼႃႇ ႁႂ်ႈၽိုၼ်ႉတိၵ်းတိၵ်းၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းသမ်ႉၶိုၼ်း ၼႃႇ လႅၵ်ႈလၢႆႈတၢင်းႁၼ်တၢင်းဝူၼ်ႉႁဝ်းမႂ်ႇ။ မိူဝ်ႈၽုၵ်ႈမႃး တေပဵၼ်ႁိုဝ်ၵေႃႈ ဢမ်ႇႁူႉ။ တႃႇၶတ်းၸႂ်ဝၼ်းမိူဝ်ႈၼႆႉ မိူဝ်ႈၽုၵ်ႈၼႆႉ တေသၢမ်းသႃႇ။ ပေႃးပႂ်ႉမိူဝ်ႈၽုၵ်ႈၵေႃႈ မိူဝ်ႈႁိုဝ်း မိူဝ်ႈၼိုင်ႈ တိၵ်းတိၵ်းၼႃႇ။ ပၢင်တြႃးႁဝ်းၵေႃႈ ၸမ်ၶဝ်ႈမႃးတိၵ်းတိၵ်းဢဝ်လူးၼႆႉ၊ ၵမ်းလဵဝ်ၵူၺ်းၼႃႇၼႆႉ။ ပေႃးသီႇၶိုၼ်းမိူဝ်ႈၼႆႉဢဝ်လူး ထႅင်ႈႁူၵ်းၶိုၼ်းၵူၺ်းၼႃႇ။ 11 ဝၼ်း 10 ၶိုၼ်းၼႆႉ မၼ်းပေႃးတေၸမ်ၶဝ်ႈၶိုင်ႈဢဝ်လူး။ ပီၼိုင်ႈ ႁဝ်းသမ်ႉတေမီးၼိုင်ႈပွၵ်ႈၵူၺ်းၼႃႇ ပၢင်တြႃးယႂ်ႇၼႆႉ။ ပေႃးႁဝ်းမီးလွင်ႈတၢင်းယိူၼ်ႉ မီးလွင်ႈတၢင်းၶတ်းၸႂ်လႆႈၼႆႉ ပေႃးလိူဝ်ၵၢမ်ႇ ႁဝ်းသမ်ႉဝႃႈၵၢမ်ႇဢမ်ႇလီၼႆ ႁဝ်းသမ်ႉမုင်ႈမွင်းႁႂ်ႈၵၢမ်ႇလီ ႁဝ်းသမ်ႉဢမ်ႇႁဵတ်းၵၢၼ်မၼ်းၼႆၵေႃႈ ၵူၼ်းၵၢမ်ႇဢၼ်ဢမ်ႇလီၼၼ်ႉၼႆဝႃႈ မိူၼ်ၼင်ႇၵူၼ်းၽၢႆးႁိူဝ်းၶိုၼ်ႈၼိူဝ်ၼမ်ႉဝႃႈ ပေႃးဢမ်ႇၶတ်းၸႂ်တႄႉတႄႉၼႆတႄႉ လႆႈဝႃႈမၼ်းယၢပ်ႇဢဝ်ၼင်ႇၵဝ်ႇ။ ၵူၼ်းဢၼ်ၵၢမ်ႇလီၼၼ်ႉၼႆႉ မိူၼ်ၼင်ႇၽၢႆးႁိူဝ်းလူင်းၼမ်ႉဝႃႈ။ ၵူၺ်းၵႃႈ ပေႃးမၼ်းတေမုင်ႈမွင်းၵၢမ်ႇၵူၺ်းၼႆတႄႉၵေႃႈ မၼ်းမေႃမူတ်းၼင်ႇၵဝ်ႇဢၼ်ၼၼ်ႉ ၵၢမ်ႇလီဢၼ်ဝႃႈၼၼ်ႉ။ ၵူၺ်းၵႃႈ ပေႃးမၼ်းသမ်ႉၶတ်းၸႂ်ၽၢႆးထႅင်ႈၼႆၵေႃႈ ၶႅၼ်းထိုင်ဝႆးဝႃႈ။ မၼ်းပိူင်ႈၵၼ်ၸိူင်ႉၼၼ်ၼႃႇ။ ၵူၼ်းဢၼ်တီႈ လွင်ႈပၢႆးယူႇပၢႆးသဝ်း လွင်ႈပၢႆးမၢၵ်ႈမီးလီပဵၼ် မၼ်းမိူၼ်ၵၼ်ၼႃႇ။ မၢင်ၵေႃႉႁဵတ်းပေႃးတၢႆဢႃႈ ႁဵတ်းၵၢၼ်ႁဵတ်းငၢၼ်းၼႆႉ ႁဵတ်းဝၼ်းလႂ်ၵုမ်ႇဝၼ်းၼၼ်ႉ ႁဵတ်းမိူဝ်ႈၼႆႉၵိၼ်မိူဝ်ႈၽုၵ်ႈ ပေႃးဢမ်ႇႁဵတ်းဝၼ်းၵေႃႈဢိုပ်းဢႃႈ။ ၵူၼ်းႁဝ်းမိူၼ်ၵၼ်ၼေႃႈ။ မၢင်ၵေႃႉႁဵတ်းဝၼ်းၼိုင်ႈ ၵုမ်ႇဝူင်ႈၼိုင်ႈ၊ မၢင်ၵေႃႉႁဵတ်းၵၢၼ်ဝၼ်းၼိုင်ႈ ၵုမ်ႇလိူၼ်ၼိုင်ႈ၊ မၢင်ၵေႃႉႁဵတ်းဝၼ်းၼိုင်ႈ ၵုမ်ႇပီၼိုင်ႈ၊ မၢင်ၵေႃႉႁဵတ်းဝၼ်း ၵုမ်ႇပဵၼ်သိပ်းသိပ်းပီ၊ မၢင်ၵေႃႉႁဵတ်းဝၼ်းၼိုင်ႈၵူၺ်းၼႆ ၵုမ်ႇတေႃႇၸူဝ်ႈၵေႃႈမီး။ ၵွပ်ႈပိူဝ်ႈပိူၼ်ႈမီးလွင်ႈတၢင်းၶတ်းၸႂ် ဢမ်ႇၵႃးၼႆၵေႃႈ ပိူၼ်ႈယူႇလူၺ်ႈၵႂၢမ်းပမႃႇတ ယူႇလူၺ်ႈၵႂၢမ်းဢပမႃႇတ ဢမ်ႇလူင်လိုမ်း ၼၼ်ႉၼႃႇ မၼ်းၵေႃႈပိူင်ႈတႄႉပိူင်ႈယူႇၵူၺ်းၼင်ႇၵဝ်ႇ။ ၵမ်းၼႆႉ ပေႃးလိူဝ်ၼႆႉဝႃႈ ႁဝ်းပေႃးၼႄဝႃႈ ၵၢမ်ႇႁဝ်းဢမ်ႇလီယဝ်ႉၼႆ ႁဝ်းတေသူးတွင်းႁႂ်ႈမၼ်းၵၢမ်ႇလီမိူဝ်ႈလႂ်။ ၵုသူဝ်ႇမၼ်းသဵင်ႈယဝ်ႉၼႃႇ တၢင်းလီမၼ်းမူတ်းယဝ်ႉၼႃႇ ပွင်ႇဝႃႈၸိူင်ႉၼၼ်ၼႃႇ။ ပေႃးႁဝ်းဢမ်ႇၶတ်းၸႂ်ႁဵတ်းမိူဝ်ႈလဵဝ်ၼႆႉ မၼ်းၸၢင်ႈၵႂႃႇမီးယၢင်ႇယဝ်ႉလႃႇ။ ဢလၢင်းၵေႃႈမူတ်းဢႃႈ သမ်ႉထုၵ်ႇၼီႈထႅင်ႈ ၼီႈၵဝ်ႇၵေႃႈ တႅၼ်းသၢႆလႆႈ သမ်ႉၶိုၼ်းပေႃးလူဝ်ႇႁႃၼီႈမႂ်ႇထႅင်ႈ ၵုမ်ႇၵႂႃႇၵိူတ်ႇၵႂႃႇ ၽဝၸၢတ်ႈပၢၼ်လႂ်ၵေႃႈ ၵႂႃႇသၢႆႈၼီႈယူႇတိၵ်းတိၵ်းၼႃႇ မၼ်းတေၵႂႃႇသၢမ်းသႃႇၸိူင်ႉႁိုဝ်။ ၵွပ်ႈပိူဝ်ႈၼၼ်ၼႆ သမ်ႉၶိုၼ်းပိၼ်ႇလွင်ႈတၢင်းႁၼ်တၢင်းဝူၼ်ႉၶိုၼ်းမႂ်ႇ။ မိူဝ်ႈၵဝ်ႇယင်းတိုၵ်ႉမီး တိုဝ်ႉတၢင်းၶၢဝ်းယၢမ်းဢၼ်သၢင်ႇထုၵ်ႇ လႆႈမႃးႁဵတ်းၵၢၼ်တြႃးလီ တြႃးမျၢတ်ႈ တြႃးထူးၼႆႉၼႆ ၵဝ်တေၶတ်းၸႂ်ၵႂႃႇ။ ပေႃးၵဝ်ပွၵ်ႈၵႂႃႇႁိူၼ်းယဝ်ႉတႄႉ ႁူႉဝႃႈမၼ်းဢမ်ႇၸၢင်ႈလႆႈႁဵတ်းလီလီဢႃႈ၊ ဢမ်ႇထၢင်ႇႁၢင်ႈႁဵတ်းလီလီဢႃႈ။ တွၼ်ႈၼင်ႇၼိုင်ႈဝၼ်း မိူဝ်ႈႁဝ်းဢမ်ႇပိုတ်ႇပၢင်တြႃးၼႆႉ ႁဝ်းယင်းမီးတိုဝ်ႉတၢင်း တႃႇတေမႃးၼင်ႈၼိုင်ႈပွၵ်ႈၼႆႉၼႃႇ၊ မၢင်ပွၵ်ႈၵေႃႈယင်းလုတ်ႈလူး ၼိုင်ႈဝၼ်းၼႆႉ။ ဢၼ်ၼႆႉၼႆႉ ၶၢဝ်းတၢင်း 10 ဝၼ်း 11 ဝၼ်းၼႆႉ ဢဝ်သႅင်ရတၼႃႇ ဢဝ်သႅင်မျၢတ်ႈဢႃႈ မႃးပၼ်ဢဝ်ၼႃႇ။ ရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပၢၼ်း ဝႃႈၼၼ်။ ဢဝ်မႃးဝၢင်းဝႆႉတီႈၼိူဝ်လွႆ ဢဝ်မႃးဝၢင်းဝႆႉတီႈဢွင်ႈတီႈ ထမ်ႇမယုင်ႇ ဢၼတ်ႉတထမ်ႇပွင်ႇႁဝ်းၼႆႉ ဢဝ်မႃးဝၢင်းဝႆႉၼိူဝ်ထမ်ႇႁဝ်းဢႃႈ။ ႁဝ်းဢမ်ႇလူဝ်ႇၵႂႃႇၵႆဢဝ်ဢႃႈ။ ပေႃးၶတ်းၸႂ်ၵေႃႈ မၼ်းတေလႆႈသႅင်ဢႃႈ။ ပေႃးႁဝ်းဢမ်ႇၶတ်းၸႂ်ၼႆၵေႃႈ ႁဝ်းဢမ်ႇႁူႉသႅင်ၼႆၵေႃႈ ႁဝ်းတေလႆႈမၢၵ်ႇႁိၼ်ပွၵ်ႈႁိူၼ်းၼႆႉ ႁဝ်းဢမ်ႇလႆႈသႅင်ၸႅတ်ႈဢႃႈ။ ၵွပ်ႈပိူဝ်ႈၼၼ် ဢၶိင်ႇၶႃႈၶၢဝ်းယၢမ်း ဢၼ်မၼ်းသၢင်ႇထုၵ်ႇပေႃးတၢၼ်ႇၼႆႉတႄႉ ဢမ်ႇၼပ်ႉတေႃႇၼင်ႇၵဝ်ႇ တႃႇတေၵိူတ်ႇၶိုၼ်ႈမႃးပဵၼ်ၼိုင်ႈ ပၢင်တြႃးၼိုင်ႈပွၵ်ႈၼႆႉ မၼ်းၸႂ်ႉဢၶိင်ႇၶႃႈၶၢဝ်းယၢမ်း လွင်ႈဢွင်ႈတီႈ လွင်ႈတႃႇတေၽွမ်ႉသဵင်ပဵင်းပၢၵ်ႇ တႃႇတေၽွမ်ႉႁူမ်ႈၵၼ် လွင်ႈဝေႇယႃႇဝိၸ်ႉၸ လွင်ႈၸႃႇၵ လွင်ႈၵူႈၸိူဝ်ႉၵူႈလွင်ႈ ၵေႃႈ ၵေႃႈတေလႆႈတဵမ်ထူၼ်ႈ။ လိူဝ်သေၼၼ်ႉမႃးၼႆႉၵေႃႈ ၵူၼ်းၶဝ်လႃးလႃးၼႆႉၵေႃႈ တေလႆႈတဵမ်ထူၼ်ႈ။ ၸွင်ႇဝႃႈ ပေႃးၵမ်းၼႆႉၼႆႉ လႆႈဝႃႈမၼ်းတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း ဢၼ်ႁဝ်းႁဵတ်းၵၢၼ်လႃးလႃးၼႆႉၵေႃႈ ႁဝ်းၵေႃႈၶတ်းၸႂ်ႁဵတ်းၵႂႃႇႁင်းႁဝ်း။ လွင်ႈႁဵတ်း လွင်ႈလူလႄလုမ်းလႃးၼၼ်ႉ မၼ်းတေမီးပုၼ်ႈၽွၼ်းပိူၼ်ႈၵူၺ်း ႁဝ်းယႃႇပေၵမ်မႆႈ။ ႁဝ်းၵေႃႈလူဝ်ႇမီးလွင်ႈတၢင်းၶတ်းၸႂ်ႁဵတ်းၵၢၼ်တြႃးႁဝ်းၵႂႃႇ။ ဢၼ်ၼႆႉပွင်ႇဝႃႈ ၵၢမ်ႇႁဝ်းၼႆႉလီၼႃႇယဝ်ႉ၊ ယႃႇပေၵၼ်ၼႄၵၢမ်ႇယဝ်ႉ။ ႁဝ်းသမ်ႉၵၼ်ၼႄၵၢမ်ႇ တၢင်းၶတ်းၸႂ်ႁဝ်းသမ်ႉဢမ်ႇမီး။ သမ်ႉၵုမ်ႇၵၼ်ဢႃႈ။ ၸွမ်းဢူၵ်းၸွမ်းၸႂ်လႄႈ ပႂ်ႉမုင်ႈမွင်း ႁႂ်ႈမၼ်းလီယူႇၼႆႉ မၼ်းတေၵႂႃႇပဵၼ်လႆႈ။ ပေႃးႁဝ်းဢမ်ႇယၢင်ႈၵႂႃႇ မၼ်းတေထိုင်ၵေႃႈဢမ်ႇၸႂ်ႈ၊ ပေႃးႁဝ်းဢမ်ႇႁဵတ်းတႄႉၵေႃႈ မၼ်းတေလႆႈၵေႃႈဢမ်ႇၸႂ်ႈ။ မုင်ႈမွင်းလႄႈ ႁိုင်ပေႃးလႆႈၵမ်းလႂ်ၵမ်းၼၼ်ႉ သူးတွင်းဢဝ် ႁိုင်ပေႃးလႆႈၵမ်းလႂ်ၵမ်းၼၼ်ႉ ဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇပဵၼ်လႆႈ။ ၵၢမ်ႇလီၵႃႈႁိုဝ်ၵေႃႈ မၼ်းဢမ်ႇပဵၼ်လႆႈ ပေႃးဢမ်ႇႁဵတ်းၵၢၼ်မၼ်း။ ပေႃးဝႃႈမၼ်းပၼ်ၵၼ်လႆႈၼႆ ၽြႃးပဵၼ်ၸဝ်ႈ ၶႅၼ်းမီးမဵတ်ႉတႃႇမႁႃႇၵရုၼႃႇဢၼ်ယႂ်ႇ ပၼ်ႁဝ်းသဵင်ႈသဵင်ႈႁဝ်း ႁဝ်းဢမ်ႇမႃးၵိုတ်းမႃးၶၢင်ႉႁဝ်း ၵႂႃႇၸွမ်းၽြႃးမူတ်းယဝ်ႉ။ ၵွပ်ႈပိူဝ်ႈၼၼ်ၼႆ ၵၢမ်ႇဢၼ်လဵဝ်ၵူၺ်းၵေႃႈ ဢမ်ႇလႆႈဝႃႈ၊ ၵၢမ်ႇလီၵေႃႈယဝ်ႉ ၵၢမ်ႇႁၢႆႉၵေႃႈယဝ်ႉဝႃႈ၊ ယႃႇပေၵၼ်ၼႄပိူၼ်ႈမီးပႃႇရမီႇ မီးပႃႇရမီႇ။ ပေႃးဢမ်ႇႁဵတ်း မၼ်းတေမီးလႃႇ ပႃႇရမီႇဢၼ်ဝႃႈၼၼ်ႉ။ ဢၼ်ႁဝ်းႁဵတ်းယူႇၵူႈဝၼ်းၼႆႉၵေႃႈ ပဵၼ်ပႃႇရမီႇဢၼ်ၼႆႉ။ ၼိုင်ႈ ဢၼ်ႁဝ်းမႃးၼႃႇ ၼင်ႈတြႃးၼႂ်းၶၢဝ်းတၢင်း ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇ ၵိူတ်ႇၵေႃႈယဝ်ႉ ၵဝ်တေဢမ်ႇၽိုၼ်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈသင်လႃႇ ဢထိထႃႇၼပႃႇရမီႇ။ ၵမ်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တေသိုပ်ႇၵႂႃႇတိၵ်းတိၵ်းဢႃႈ။ မၼ်းၶႂ်ႈမီးဢၼ်လႂ်ၵေႃႈယဝ်ႉ ၵဝ်တေၶတ်းၸႂ်လႄႈ မၼ်းၶႂ်ႈၸဵပ်းပၢၼ်တၢႆၵေႃႈယဝ်ႉ လွင်ႈတၢင်းတႃႇတေယွၼ်ႇယၢၼ်း တၢင်းၶတ်းၸႂ်ၼႆႉ တိုၼ်းတေဢမ်ႇမီး။ ၼႆႉႁွင်ႉဝႃႈပဵၼ်သင် ဝီႇရိယပႃႇရမီႇ။ မိူၼ်ၼင်ႇၶုၼ်မႁႃႇသၼႃႇၵ လုၺ်းၼမ်ႉပဵၼ်ယူႇ 7 ဝၼ်းၼႆႉ ၼမ်ႉမႁႃႇသမုတ်ႉတရႃႇလူင်ၼႆႉ ပေႃးၵိုတ်းလုၺ်းၵေႃႈၸူမ်ဢႃႈ ယင်းပဵၼ်လႆႈ။ ဢၼ်ၼႆႉ ႁဝ်းယင်းဢမ်ႇတၼ်းၼၼ်ႉ ႁဝ်းယင်းၼင်ႈယူႇ။ ပေႃးမႃးမၼ်းၵတ်းမႃးၼႆ ႁဝ်းယင်းဢဝ်ၽႃႈႁူမ်ႇ။ ပေႃးယုင်းၶူပ်းမႃး ႁဝ်းယင်းဢဝ်သုတ်းၵင်ႈ။ ပေႃးမၼ်းမႆႈမႃးၼႆ ႁဝ်းယင်းထွတ်ႇလႆႈ။ ပျေႃႇပေႃးတၼ်းၼႆႉၼႃႇ တေမီးယၢင်ႇထၢင်ႇ တွင်ႈၸဝ်ႈမႁႃႇသၼႃႇၵၼႆႉ လုၺ်းၼမ်ႉၼႂ်းၶၢဝ်းတၢင်းၵႂႃႇ 7 ဝၼ်းလုမ်းလုမ်းၼႆႉ 7 ဝၼ်း 7 ၶိုၼ်းလုမ်းလုမ်းၼႆႉ ငၢႆႈငၢႆႈၵေႃႈဢမ်ႇၸႂ်ႈ။ ၵေႃႈၸူဝ်ႈတေလႆႈထမ်းတြႃးလႄႈ ဢဝ်မႃးသင်ႇသွၼ်ပၼ်ႁဝ်းၼႆႉ တေလႆႈထႅမ်သၢင်ႈပႃႇရမီႇယူႇ ၼႂ်းၶၢဝ်းတၢင်း 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ မၼ်းဢမ်ႇၸႂ်ႈၶွင်လဵၼ်ႈလဵၼ်ႈဢႃႈ။ ဢၼ်ႁဝ်းၼႆႉ မိူၼ်ၼင်ႇ လူဝ်ႇၶိုၼ်ႈဝိတ်ႉၵိၼ်မၢၵ်ႇမၼ်းၵူၺ်းၼႃႇ၊ ႁဝ်းတေၵူဝ်သင်။ မိူၼ်ႁဝ်းယူႇႁိူဝ်းလမ်းလဵဝ်ၵၼ်ၼႃႇ၊ တေဝႃႈႁဝ်းၽၢႆးႁင်းၵူၺ်းၵေႃႈဢမ်ႇၸႂ်ႈ၊ တေဝႃႈႁဝ်းလုၺ်းႁင်းၵူၺ်းၵေႃႈဢမ်ႇၸႂ်ႈ၊ ၵူၼ်းႁေႃႈမၼ်းၵေႃႈႁေႃႈပၼ်၊ ႁဝ်းလူဝ်ႇၶတ်း ၵတ်းယဵၼ်ယဵၼ်လႄႈ ၼင်ႈၵႂႃႇလွႆးလွႆးၵူၺ်းၼႃႇ။ ယႃႇပေဝႅၼ်တူၵ်းဢွၼ်တၢင်းၵေႃႈယဝ်ႉ။ ပိူၼ်ႈပဵၼ်လႆႈၵေႃႈ ၵဝ်ပဵၼ်လႆႈ၊ ပိူၼ်ႈၼိုင်ၵေႃႈ ၵဝ်ၼိုင်၊ ပိူၼ်ႈၽိုၼ်ႉၵေႃႈ ၵဝ်ၽိုၼ်ႉၵႂႃႇၼႆ။ ဝႆႉၸႂ်ၸိူင်ႉၼႆၵေႃႈ မၼ်းၵေႃႈပဵၼ်လႆႈယူႇၵူၺ်း။ ဢၼ်ပဵၼ်လႆႈၼႆႉ မၼ်းမီးဢႃႈ၊ ပေႃးႁဝ်းဢမ်ႇႁဵတ်းတႄႉ ဢမ်ႇၸၢင်ႈဝႃႈ။ ပေႃးႁဝ်းဢမ်ႇယိူၼ်ႉဢူတ်းလႆႈတႄႉၵေႃႈ မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇ။ မဵဝ်းၼႆႉတႄႉ ပေႃးဢမ်ႇမီးဢထိထႃႇၼပႃႇရမီႇ၊ ဢမ်ႇမီးဝီႇရိယပႃႇရမီႇ၊ ဢမ်ႇမီးၼဵၵ်ႉၶမ်ႇမပႃႇရမီႇ၊ ဢမ်ႇမီးၶၼ်ႇတီႇပႃႇရမီႇ၊ လွင်ႈတၢင်းၶၼ်ႇတီႇ လွင်ႈသဵင် လွင်ႈသင် လွင်ႈဢၼ်မႃးၼီႈၸၢၵ်ႈ လၢႆၸိူဝ်ႉလၢႆလွင်ႈ လွင်ႈပိူၼ်ႈဝႃႈပိူၼ်ႈသင် ပိူၼ်ႈယွင်ႈဢၢမ်း ပိူၼ်ႈသႄႉၼႄးသင်ၸိူဝ်းၼႆႉ ႁဝ်းဝႃႈ ၶၼ်ႇတီႇပႃႇရမီႇၼၼ်ႉ မိူၼ်ၼင်ႇၶုၼ်ၸၢႆးၸၼ်ႇတၵုမႃႇရၼႃႇ ပိူၼ်ႈႁွင်ႉဝႃႈ ၶိုဝ်းမီးဢထိထႃႇၼ မိူၼ်ၼင်ႇ ၶုၼ်ႁေႃၶမ်း ၼေႇမိရႃႇၸႃႇ၊ ၶိုဝ်းမီးၼဵၵ်ႉၶမ်ႇမ မိူၼ်ၼင်ႇ ၸဝ်ႈတေႇမိဝႃႈ၊ ၶိုဝ်းမီးၶၼ်ႇတီႇ မိူၼ်ၼင်ႇ ၸဝ်ႈၸၼ်ႇတၵုမႃႇရဝႃႈ၊ ၶိုဝ်းမီးၺၢၼ်ႇပိၺ်ႇၺႃႇ မိူၼ်ၼင်ႇ ၸဝ်ႈမႁူဝ်သထဝႃႈ၊ ၶိုဝ်းမီးတႃႇၼ မိူၼ်ၼင်ႇ ၸဝ်ႈဝေႇသၼ်ႇတရႃႇဝႃႈ၊ ၶိုဝ်းမီးသဵတ်ႈၸႃႇ မိူၼ်ၼင်ႇ ၼႂ်းပႃႇရမီႇ 10 ပိူင် 10 ပႃးၼၼ်ႉ ၶိုဝ်းမီးမဵတ်ႉတႃႇ မိူၼ်ၼင်ႇ သုဝၼ်ႇၼသယၢမ်ႇ၊ ၶိုဝ်းမီးသိၼ်သီႇလ မိူၼ်ၼင်ႇ ၶုၼ်ၼႃႇၶႃး ပုရိထတ်ႉတၼၼ်ႉ။ ႁႂ်ႈမီးဢုပဵၵ်ႉၶႃႇ မိူၼ်ၼင်ႇၼႃႇ ရထသၢင်။ ႁႂ်ႈမီးသဵတ်ႈၸႃႇ မိူၼ်ၼင်ႇ ဝိထုရပၼ်ႇတိတ ၼႂ်းပႃႇရမီႇ 10 ပိူင် 10 ပႃးၼၼ်ႉ မီးဝႆႉလူး။ သဵတ်ႈၸႃႇၵေႃႈ ဝႃႈၼင်ႇၵဝ်ႇ ဢၼ်ႁဝ်းမႃးၼင်ႈတြႃးၼႆႉ သဵတ်ႈၸႃႇၼႂ်းတူဝ်ၼႂ်းၸႂ် ၼႂ်းၶၢဝ်းတၢင်း 2 ၸူဝ်ႈမူင်း ပဵၼ်ႁိုဝ်ၵေႃႈယဝ်ႉ ၵေႃႈဢမ်ႇၽိုၼ်ႉၼိုင်လႄႈဝႃႈ ၼႂ်းပႃႇရမီႇ 10 ပိူင် 10 ပႃးၼႆႉ ၶႂ်ႈပႃးဢွၵ်ႇၵူႈဢၼ်ၼႃႇ။ လွင်ႈတၢင်းမဵတ်ႉတႃႇ ၵူၺ်းၵႃႈ မဵတ်ႉတႃႇၼႆႉ မၼ်းႁဵတ်းယၢပ်ႇၼႃႇ။ ဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈတႄႉ ႁဝ်းၶႂ်ႈပၼ်ယူႇတိၵ်းတိၵ်းဢႃႈ၊ မီးၵိူဝ်ၶႂ်ႈဢဝ်ပၼ်ဢႃႈ။ ၵူၺ်းၵႃႈ ဢၼ်ႁဝ်းဢမ်ႇပေႃးထုၵ်ႇၸႂ်ၼႆႉ ႁဝ်းပေႃးဢမ်ႇပေႃးၶႂ်ႈပၼ်ဢႃႈ။ ဢၼ်ၼၼ်ႉၵေႃႈ ဢမ်ႇလီမီးဝႃႈ။ ၵၢၼ်မဵတ်ႉတႃႇၼႆႉ တေလႆႈဝႆႉမိူၼ်ၼင်ႇ ၽႅၼ်ႇလိၼ်မိူင်းဝႃႈ၊ ဢမ်ႇလိူၵ်ႈတီႈဝႃႈ။ ႁၵ်ႉၵေႃႈယဝ်ႉ ၸင်းၵေႃႈယဝ်ႉ လီၵေႃႈယဝ်ႉ ၸႃႉၵေႃႈယဝ်ႉ မိူၼ်ၽႅၼ်ႇလိၼ်မိူင်းဢႃႈ ႁွင်ႉႁပ်ႉဢဝ်ၵူႈၸိူဝ်ႉၵူႈလွင်ႈ။ ၼႆႉၸင်ႇလႆႈဝႃႈ ပဵၼ်မဵတ်ႉတႃႇတႄႉဝႃႈ။ ႁႂ်ႈမီးဢထိထၢၼ်ႇ မိူၼ်ၼင်ႇ ၶုၼ်ႁေႃၶမ်း ၼေႇမိရႃႇၸႃႇၼၼ်ႉ တွၼ်ႈၼင်ႇၶုၼ်ၽီဢၢပ်ႈပၼ်မိူင်းမၼ်းတင်းသဵင်ႈ ႁႂ်ႈမႃးဢုပ်ႉ ၼႂ်းမိူင်းၽီၼႆႉ မၼ်းယင်းဢမ်ႇဢဝ်။ မၼ်းပဵၼ်ၶွင်ၸဝ်ႈၵူၺ်း၊ ၽႂ်ႁဵတ်းၵေႃႈ မၼ်းလႆႈၵူၺ်း။ မဵဝ်းၶွင်ပိူၼ်ႈ ႁဝ်းသမ်ႉတေဢဝ် ဢမ်ႇၸႂ်ႈ၊ ႁဝ်းႁဵတ်းဢဝ်ႁင်းၵူၺ်း။ ယင်းဢမ်ႇၶႂ်ႈလႆႈၼႃႇ၊ ပေႃးဢမ်ႇၸႂ်ႈၶွင်တူဝ်ၸဝ်ႈၵဝ်ႇ။ ဝႆႉၸႂ်မိူၼ်ၸိူင်ႉၼၼ်ၼႃႇ။ ဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉၵေႃႈ ၽႂ်တေပၼ်ၵၼ်လႆႈ၊ ႁဝ်းႁဵတ်းၵေႃႈ ႁဝ်းလႆႈၵူၺ်းၼႃႇ၊ ဢမ်ႇမီးၽႂ်တေပၼ်တေၸႅၵ်ႇၵၼ်လႆႈ၊ ၶွင်ၽႂ်ၶွင်မၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၵၢမ်ႇ ဝီႇရိယ ပေႃးၵၢမ်ႇလီၼေႃႈ ၶတ်းၸႂ် ႁဵတ်းႁႂ်ႈမၼ်းလီ ပွင်ႇဝႃႈ ၵၢမ်ႇမၼ်းသုတ်းၼၼ်ႉၼႃႇ။ ႁဝ်းလႆႈႁဵတ်းဝႆႉမၼ်းသုတ်းဢႃႈ မၼ်းလူဝ်ႇလႆႈၶိုၼ်းမႃးႁဵတ်းၶိုၼ်းဝႆးဝႆးဢႃႈ။ တႄႇဝႃႈ ၼႂ်းၸူဝ်ႈၼႆႉ မိူဝ်ႈလဵဝ်ၼႆႉ တီႈမၼ်းပဵၼ်တႄႉၼၼ်ႉ ႁဝ်းလူဝ်ႇၶတ်းၸႂ် ယႃႇပေႁႂ်ႈမၼ်းပႂ်ႉမိူဝ်ႈၽုၵ်ႈ။ လွင်ႈတၢင်းၽိုၼ်ႉ တၢင်းၼိုင် တၢင်းၶၢႆႉႁဝ်းၼၼ်ႉ ႁဝ်းလူဝ်ႇယိူၼ်ႉဢဝ်။ ၼႆႉၵေႃႈပဵၼ် မိူၼ်ၼင်ႇႁဝ်း ထႅမ်သၢင်ႈပႃႇရမီႇ ၵေႃႈဝႃႈ ၵႃႈၼႆႉၵေႃႈ သမ်ႉတေလႆႈမီးၺၢၼ်ႇၼင်ႇၵဝ်ႇ။ ၵႃႈၶတ်းၸႂ်ၵေႃႈ ပေႃးဢမ်ႇမီးၺၢၼ်ႇပိင်ႇၺႃႇ မေႃဝူၼ်ႉမေႃထတ်းၸွမ်းၼႆၵေႃႈ မၼ်းၵေႃႈသမ်ႉၼၢၼ်းလႆႈၼင်ႇၵဝ်ႇ။ ၺၢၼ်ႇပိင်ႇၺႃႇဝႃႈၼၼ်ႉၵေႃႈ ပဵၼ်ၺၢၼ်ႇတီႈႁဝ်းႁဵတ်းယူႇမိူဝ်ႈလဵဝ်ၼၼ်ႉၼႃႇ။ မႃးတီႈတူဝ်ၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁႂ်ႈႁဝ်းႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁႂ်ႈႁဝ်းႁတ်းၸုၼ်ႉၸဵပ်း။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်း ဢၼ်ၼႆႉ ၸိူဝ်းလွင်ႈၼၼ်ႉၼႃႇ။ ဢၼ်ၼႆႉ တေလႆႈမီးၺၢၼ်ႇတူဝ်ၼႆႉ ႁၼ်ၸွမ်း ၶတ်းၸႂ်ဢၼ်ၼိုင်ႈဢၼ်လဵဝ်ၵူၺ်း၊ ပေႃးဢမ်ႇမီးၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈၵေႃႈ သမ်ႉဢမ်ႇပဵၼ်လႆႈၼင်ႇၵဝ်ႇ။ မၼ်းတေလႆႈပႃးၸွမ်းၵၼ်ၼၼ်ႉၼႃႇ၊ ၵၢမ်ႇ ဝီႇရိယ ၺၢၼ်ႇ သၢမ်ပိူင်ၼႆႉ။ ၵၢမ်ႇလီယဝ်ႉၵေႃႈ လူဝ်ႇႁဵတ်းႁႂ်ႈလီထႅင်ႈ၊ ဢမ်ႇၸႂ်ႈဝႃႈ ၵၢမ်ႇလီယဝ်ႉလႄႈ ပေႃးယဝ်ႉဢႃႈ ၶဝ်ႁဵတ်းၶႃႈၼႆႉၵေႃႈ ဢမ်ႇၸႂ်ႈ။ ပေႃးမိူဝ်ႈလႂ်လႄႈ ဢႃႇသဝႁဝ်း ဢမ်ႇပႆႇသုတ်းပႆႇသဵင်ႈ၊ မိူဝ်ႈလႂ်ႁဝ်းယင်းဢမ်ႇပိၵ်ႉဢပႄႇသီႇၽုမ်ႇမိလႆႈတိူဝ်ႉၼၼ်ႉ ယႃႇပေဝႆႉဝၢင်းၸႂ်တိူဝ်ႉ။ ႁဝ်းၶႂ်ႈလူႇတၢၼ်းၵႃႈႁိုဝ်ၵေႃႈယဝ်ႉ မၼ်းမေႃမူတ်းမေႃသဵင်ႈဢႃႈ ၵၢၼ်တၢင်းလီၵေႃႈ။ ႁဝ်းမီးသိၼ်ၵတ်ႉၶႅၼ်ႇၵႃႈႁိုဝ်ၼႆၵေႃႈ ပေႃးႁဝ်းယင်းဢမ်ႇပႆႇပိၵ်ႉဢပႄႇသီႇၽုမ်ႇမိလႆႈၵေႃႈ မၼ်းမေႃလူႉဢႃႈ။ ႁဝ်းမီးသၢၼ်ႇသမႃႇဝတ်ႉ ၵတ်ႉၶႅၼ်ႇတၢၼ်ႇႁိုဝ်ၼႆၵေႃႈ ပေႃးဢမ်ႇပႆႇပဵၼ်ဢရိယႃႇၼႆ မေႃလူႉၼင်ႇၵဝ်ႇ။ တွၼ်ႈၼင်ႇၼေႃႇလွင်း ပုတ်ႉထၶမ်းၽြႃးပဵၼ်ၸဝ်ႈ ႁဝ်းယင်းလူႉပဵၼ်လၢႆပွၵ်ႈၼႃႇ။ မၼ်းငၢႆႈငၢႆႈဢႃႈ သၢၼ်ႇၼႆႉ မၼ်းတိုၵ်ႉပဵၼ်သမထဝႆႉၼႃႇ ပဵၼ်ဝိပသ်သၼႃႇလူး။ ပေႃးမိူဝ်ႈလႂ်လႄႈ ပႆႇပိၵ်ႉဢပႄႇသီႇၽုမ်ႇမိလႆႈ ပႆႇၶၢမ်ႈၵႂႃႇတီႈၾင်ႇၵႃႇမေႃးၶလႆႈၼၼ်ႉ ယႃႇပေဝႆႉဝၢင်းၸႂ်တိူဝ်ႉ ဢမ်ႇပိုင်ႈဢိင်လႆႈတႄႉ။ လွင်ႈတႃႇၼ သီႇလ သမထၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ၊ မၼ်းပဵၼ်ၶွင်ၵဝ်ႇ ၶွင်မွၼ် ၶွင်လင် ႁဝ်းလႆႈႁဵတ်းဝႆႉသဵင်ႈသဵင်ႈယဝ်ႉဢႃႈ။ ၵူၺ်းၵႃႈ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းတိူဝ်ႉၼၼ်ႉ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵုသူဝ်ႇမႂ်ႇ ဢၼ်တီႈတိုၵ်ႉႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇပႆႇယၢမ်ႈထူပ်းယၢမ်ႈၺႃး ဢမ်ႇပႆႇလႆႈႁဵတ်းတိူဝ်ႉ။ ပေႃးႁဝ်းလႆႈယဝ်ႉၼႆၵေႃႈ ၶႂ်ႈဝႃႈၵေႃႈဝႃႈၵွၼ်ႇလႄႈ၊ ပေႃးမၼ်းၶၢမ်ႈပူၼ်ႉၵႂႃႇ ၵႃႈၼႂ်းၵႃႇမေႃးၶတႄႉ မိူၼ်ၼင်ႇၵူၼ်းၶုတ်းသႅင်ဝႃႈ၊ ပေႃးမၼ်းၶုတ်းၶုတ်းယဝ်ႉ မၼ်းလႆႈသႅင်ယဝ်ႉၼႆတႄႉၵေႃႈ မၼ်းတိုၼ်းတေယုမ်ႇ တႃႇမၼ်းတေၶုတ်းၵႂႃႇတၢင်းၼႃႈၼၼ်ႉ မၼ်းတိုၼ်းတေယုမ်ႇဝႃႈမၼ်းမီးထႅင်ႈ။ ၸင်ႇဝႃႈ ပေႃးပဵၼ်တႃႇၼၼႆၵေႃႈ ပဵၼ်တႃႇၼဝိသုတ်ႉထိ၊ ပေႃးသိၼ်သီႇလၼႆၵေႃႈ ပဵၼ်သိၼ်သီႇလဝိသုတ်ႉထိ၊ မၼ်းၸိုၼ်ႈပွတ်ႇၶၢဝ်သႂ်ဢႃႈ။ သိၼ်ဢရိယႃႇ ဢၼ်ဝႃႈၼၼ်ႉ မျၢတ်ႈလိူဝ်သေ သိၼ်ၵူၼ်း မျၢတ်ႈလိူဝ်သိၼ်ဝူဝ်း သိၼ်ၵႂၢႆး ၼၼ်ႉၼႃႇ။ သိၼ်ၵူၼ်းၼႆႉ မၼ်းၶႂ်ႈၵမ်ၵေႃႈၵမ်ဢႃႈ၊ မၼ်းယင်းပႆႇမျၢတ်ႈလိူဝ်သိၼ်ဝူဝ်း သိၼ်ၵႂၢႆးဝႃႈ။ သိၼ်ဝူဝ်း သိၼ်ၵႂၢႆးၼႆႉ မၼ်းပဵၼ်ပၵတိသိၼ်ဝႃႈၼၼ်ႉ။ ဝူဝ်းၵႂၢႆး ဢၼ်ဝႃႈၼၼ်ႉ မၼ်းမေႃၵိၼ်ၼိူဝ်ႉၵိၼ်ပႃ၊ ဝူဝ်းၵႂၢႆး ဢၼ်ဝႃႈၼၼ်ႉ မၼ်းမေႃၵႂႃႇလၵ်ႉၵႂႃႇၸူၼ်ပိူၼ်ႈ၊ ဝူဝ်းၵႂၢႆး ဢၼ်ဝႃႈၼၼ်ႉ မၼ်းမေႃယႃႉၵဝ်းၽူဝ်ၵဝ်းမေးပိူၼ်ႈ၊ ဝူဝ်းၵႂၢႆး ဢၼ်ဝႃႈၼၼ်ႉ မၼ်းၸၢင်ႈၵႂႃႇလၢတ်ႈၵႂၢမ်းပႅတ်ႉၵႂၢမ်းလႅၼ်တေႃႇၽႂ်၊ ဝူဝ်းၵႂၢႆး ဢၼ်ဝႃႈၼၼ်ႉ မၼ်းၸၢင်ႈၵႂႃႇၵိၼ်လဝ်ႈမဝ်းယႃႈ။ ၵူၼ်းႁဝ်းၼႆႉ ပေႃးၵႂႃႇယွၼ်းၼႃႇ ပေႃးပွၵ်ႈၵႂႃႇ ပေႃးႁဵတ်းၼၼ်ၼႃႇ လေႃးလႄးသုၼ်သၢၼ်ၵၼ်ၼေႃႈ။ ၸင်ႇဝႃႈ သိၼ်ၵူၼ်း ဢၼ်ဝႃႈၼႆႉ ဢမ်ႇၶိုတ်းသိၼ်ဝူဝ်း သိၼ်ၵႂၢႆး။ သိၼ်ဝူဝ်း သိၼ်ၵႂၢႆးၼႆႉ ဢမ်ႇၶိုတ်းသိၼ်ၶွင်ၽီဝႃႈ။ ၽီၶဝ်ၼႆႉ ဢမ်ႇမီးဢႃႈ လွင်ႈတႃႇတေၵိၼ်ၼိူဝ်ႉၵိၼ်ပႃ တႃႇတေၵႂႃႇလၵ်ႉၵႂႃႇလိူတ်ႈပိူၼ်ႈ။ ၵူၺ်းၵႃႈ ဝူဝ်းၵႂၢႆးမၢင်ပွၵ်ႈၼႆႉ မၼ်းယင်းၸၢင်ႈၵႂႃႇမေႃယဵပ်ႇၺႃး မူတ်ႉပူၵ်ႇမူင်ႈမႅင်းတၢႆဝႃႈ။ ၵူၺ်းဝႃႈ ၼႂ်းမိူင်းၽီၼႆႉ မၼ်းဢမ်ႇမီးဢႃႈ။ ၵူၺ်းၵႃႈ ဢမ်ႇမီးသေတႃႉၼႆၵေႃႈ ၶုၼ်ၽီၼိုင်ႈၸဝ်ႈ ၼၢင်းၽီ 500 ၼၼ်ႉၼႃႇ ပေႃးသမ်ႉၵႂႃႇႁၼ်ၼၢင်းၽီဢၼ်လဝ်းလိူဝ်သေ ၼၢင်းၽီမၼ်းသမ်ႉၸိူၵ်ႈၼင်ႇၵဝ်ႇဝႃႈ။ ၽီၵေႃႈ သမ်ႉမီးၸႂ်ၸပ်းၼႆလႄႈ ၽိတ်းၵမ်းလဵဝ်ဝႃႈ ၼၼ်ႉယင်းဢမ်ႇတၼ်းဢုပ်ႇတိူဝ်ႉ ဝႆးၼၼ်ႉၼၼ်ႉဝႃႈ မိူင်းၽီၼႆႉ ဢမ်ႇၸႂ်ႈလူဝ်ႇမႃးဢုပ်ႇတိူဝ်ႉ။ ပေႃးၸႂ်ၸပ်းယဝ်ႉၵေႃႈ ၽိတ်းၵမ်းလဵဝ်ဝႃႈ။ သိၼ် ၼႂ်းလူၵ်ႈလေႃးၵႃႉႁဝ်းၼႆႉ ဢမ်ႇၶိုတ်းသိၼ်ၽီဝႃႈ၊ သိၼ်ၽီဢမ်ႇၶိုတ်းသိၼ်သၢင်ဝႃႈ။ ၵွပ်ႈပိူဝ်ႈသင်ဢမ်ႇၶိုတ်း၊ ၵွပ်ႈပိူဝ်ႈသၢင်မၼ်းဢမ်ႇမီးၽူႈယိင်းၽူႈၸၢႆး။ ၵွပ်ႈပိူဝ်ႈၼၼ်လႄႈ ၽီၼႆႉယင်းမီးယူႇၼႃႇ၊ ယင်းမီးၽူဝ်မီးမေးယူႇလူး။ မိူင်းၽီၼိုင်ႈၶူင်းတေႃႇထိုင်ႁူၵ်းၶူင်းၼႆႉ တင်ႈတႄႇ ၸတုမႁႃႇရႃႇၸိၵ တႃႇဝတိင်ႇသယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမ်ႇမိတသဝသဝတီႇၼၼ်ႉ ယင်းတိုၵ်ႉမီးၽူဝ်မီးမေးယူႇ။ ၵူၺ်းၵႃႈ သၢင်ၼႆႉဢမ်ႇမီးဢႃႈ၊ ၵူၼ်းၸၢႆးၵေႃႈဢမ်ႇၸႂ်ႈ မႄႈယိင်းၵေႃႈဢမ်ႇပဵၼ်ဢႃႈ။ ဢမ်ႇမီးၸႂ်ၽူႈယိင်းၽူႈၸၢႆးဢႃႈ။ ၼႂ်းရူႇပႃႉ ဢရူႇပႃႉၼၼ်ႉ ဢမ်ႇၶိုတ်းသိၼ်သၢင်ဝႃႈ။ သၢင်ၼႆႉ ဢမ်ႇၵိၼ်ၶဝ်ႈ ဢမ်ႇၵိၼ်ၼမ်ႉ ဢမ်ႇၵိၼ်သင် သၢင်ၼၼ်ႉ ၼင်ႈဢဝ်ၸၢၼ်ႇသမႃႇပၢတ်ႈၼႆႉၵေႃႈ ဢိမ်ႇၵႂႃႇႁင်းမၼ်းၼႆ။ ၵူၺ်းၵႃႈ သိၼ်သၢင်ၼႆႉ ဢမ်ႇၶိုတ်းသိၼ်ဢရိယႃႇဝႃႈ။ သိၼ်ဢရိယႃႇၼႆႉ မျၢတ်ႈလိူဝ်သိၼ်ပုထုၸၼႃႇတင်းသဵင်ႈဝႃႈ။ ၼၼ်ႉမၼ်းၶိုၵ်ႉဝႃႈၵႃႈႁိုဝ်လႃႇ။ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ပဵၼ်ၶၢဝ်းတၢင်း တီႈဢၼ်ႁဝ်းတေလႆႈယၢင်ႈၶဝ်ႈၸူးၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈသီႇ ပဵၼ်ပဝ်ႉမၢႆသုင်သုတ်းၼၼ်ႉ ဢၼ်ႁဝ်းထုၵ်ႇလီပိၵ်ႉဢပႄႇသီႇၽုမ်ႇမိ ၼႂ်းတုၵတိပုင်ႇသီႇၼၼ်ႉ တင်ႈတႄႇ သတ်းတိရိတ်ႉသၢၼ်ႇ ပဵတႃႇ သုရၵၢႆႇ ၼႃးရၢႆးၼၼ်ႉ ဢၼ်ၼႆႉပဵၼ်ပဝ်ႉမၢႆသုင်သုတ်း ဢၼ်ႁဝ်းလူဝ်ႇပိၵ်ႉႁႂ်ႈလႆႈ။ တႃႇတေပိၵ်ႉႁႂ်ႈလႆႈၼၼ်ႉၼႆၵေႃႈ တေလႆႈဢဝ်ၵဝ်ဢွၵ်ႇၼၼ်ႉ ၸင်ႇတေပိၵ်ႉလႆႈ။ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ်ပၵတိသႃႇဝၵ တေလႆႈၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ။ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶ ဢမ်ႇႁၼ်တြႃး ပေႃးၵူဝ်ၸဵပ်းၵူဝ်တုၵ်ႉၶၵေႃႈ ဢမ်ႇထူပ်းလႆႈၼင်ႇၵဝ်ႇတြႃးၼၼ်ႉ။ ၸင်ႇဝႃႈ မၼ်းၼမ်ၵႃႈႁိုဝ် မၼ်းမႃးႁႅင်းၵႃႈႁိုဝ် မၼ်းႁတ်းၵႃႈႁိုဝ် မိူၼ်ၵူၼ်းႁေႃးမၼ်းၼၼ်ႉ ဢွၼ်တၢင်းလႆႈႁဵတ်းတြႃးၼၼ်ႉၵေႃႈ တၢၼ်ႇၼၼ်ႉၼႃႇ လႆႈဢဝ်ဢသၢၵ်ႈသၢႆၸႂ်လႅၵ်ႈဢဝ် လူဝ်ႇလႆႈၸုၼ်ႉဢဝ်တႄႉတႄႉၼင်ႇၵဝ်ႇ။ ၵူၺ်းၵႃႈ ယႃႇပေၵူဝ် တၢႆယဝ်ႉၼႆႉ မၼ်းတၢႆတႄႉ။ ၸႂ်ပုထုၸၼႃႇၼႆႉ တၢႆယူႇ ၵူၺ်းၵႃႈ တၢႆယဝ်ႉ သမ်ႉၶိုၼ်းၵိူတ်ႇၶိုၼ်ႈမႂ်ႇ သမ်ႉပိူင်ႈၵႂႃႇ ၸိူင်ႉၼၼ်။ တေလႆႈႁတ်းတၢႆဢႃႈ တေဢမ်ႇလႆႈသေလၢႆ ဢမ်ႇလႆႈၸႂ်တိတ်းၸႂ်ၸပ်းၸႂ်ပႅၼ်ႇၼၼ်ႉလႆႈ။ ပေႃးၶႆႈသႂ်ႇၼၢဝ်သႂ်ႇ ၼမ်ႉမုၵ်ႈၶီႈမုၵ်ႈ ပေႃးလႆ ပေႃးယွႆႉ ဝၢင်းပၼ်မၼ်းၼၼ်ႉ တေႃႇထိုင်ပေႃး လူႉၵႂႃႇ။ ၵူၺ်းၵႃႈ ပိူင်လူင်မၼ်းၼၼ်ႉၼႆႉၵေႃႈ ႁဝ်းယႃႇပေဢဝ်လွင်ႈဢတ်ႉတတၢင်းၼွၵ်ႈမႃးၵဝ်း မၼ်းတေၶဝ်ႈဝႆးဢႃႈ။ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇ ဢၼ်ၼၼ်ႉဢၼ်ၼႃႈ ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ။ ဢၼ်ၼၼ်ႉၼႃႇ ဢၼ်မၼ်းၸၢင်ႈယႃႉၸၢင်ႈၵဝ်းႁဝ်းၼၼ်ႉ။ ၵမ်းၼႆႉ ပေႃးမၼ်းႁၼ်ၵဝ်ႁၼ်ၸဵပ်းမႃးယဝ်ႉၼႆ ၵမ်ႈၼမ် ပေႃးႁဝ်းၵႂႃႇဝူၼ်ႉလွင်ႈတၢင်းၼၵ်းၼမ်ၼႆ ပေႃးမၼ်းၸဵပ်းၵူၼ်ႈၶိုၼ်ႈမႃး ႁဝ်းဢမ်ႇၶႂ်ႈၶႃႈမႃး။ ၵွပ်ႈပိူဝ်ႈမၼ်းၵႂႃႇသေၶိင်ႇသေၶၢဝ်းသေယၢမ်းတၢင်းၼွၵ်ႈၼမ်ပူၼ်ႉ ဢဝ်လွင်ႈတၢင်းၼွၵ်ႈမႃးဝူၼ်ႉပဵၼ် ယဝ်ႉဢမ်ႇသုတ်းဢမ်ႇသဵင်ႈၼၼ်ႉၼႃႇ။ ပေႃးႁဝ်းၽႃႈလႆႈတၢင်းၼွၵ်ႈလႆႈ ဝေႇတၼႃႇၵမ်ႉၵေႃႈ ၵႂႃႇ မိူၼ်ၼင်ႇၸဝ်ႈႁဝ်း မိူဝ်ႈဢွၼ်တၢင်းယၢမ်ႈႁဵတ်းတြႃးမႃးၼၼ်ႉၵေႃႈ ပေႃးၼင်ႈယဝ်ႉၼႆၵေႃႈ ဢမ်ႇဝူၼ်ႉ ဢမ်ႇၶုၵ်းၸႂ်လႆႈႁႅင်းဢႃႈ။ တုၵ်ႉၵေႃႈယဝ်ႉ ပေႃႈၵေႃႈယဝ်ႉ မႄႈၵေႃႈယဝ်ႉ ႁိူၼ်းၵေႃႈယဝ်ႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ဢၼ်လမ်ႇလွင်ႈၼႆႉ ၶဝ်ႈၸႂ်ၵၢၼ်ဢၼ်ႁဵတ်းယူႇမိူဝ်ႈလဵဝ်ၵူၺ်း။ ပေႃးထိုင်မႃးၼင်ႈၵမ်းၼိုင်ႈယဝ်ႉၼႆ ပေႃးဢမ်ႇမီးဢတ်ႉတတၢင်းၼွၵ်ႈယႃႉၵဝ်းယဝ်ႉၼႆၵေႃႈ ယူႇယူႇ မိူၼ်ၼင်ႇၼမ်ႉထွင်ႈလူင်းဝေႇတၼႃႇၼၼ်ႉၼႃႇ မၼ်းလူႉၵႂႃႇၵမ်းလဵဝ်ၵၼ်။ ပေႃးလူႉၵႂႃႇၵမ်းလဵဝ်ၵၼ်ၼႆၵေႃႈ သတ်ႉထႃႇၼႆႉၵိူတ်ႇၶိုၼ်ႈၼေႃႈ။ ႁဵတ်းၸိူင်ႉၼႆမႃးၼႆၵေႃႈ တူၺ်းတူၺ်းၼင်ႈၼင်ႈၵႂႃႇ ၵေႃႈလႆႈသမ်ႉႁၼ်ပဵၼ်သွင်ဢၼ်ၼၼ်ႉၼႃႇ။ ႁၼ်ပိူၼ်ႈၼင်ႈၽႃႇဝၼႃႇယူႇ တူဝ်ႁဝ်းသမ်ႉယူႇတၢင်းၼိူဝ်တူၺ်းယူႇ။ ၵူၺ်းၵႃႈ ၶုၵ်းၸႂ်လႆႈၸဵပ်း တေလႆႈပွၵ်ႈမႃးၶိုၼ်းၼႃႇ။ ပေႃးပွၵ်ႈမႃးၶိုၼ်းယဝ်ႉၵေႃႈ တေႃႇသူႈ ပေႃးၶႆႈ ပေႃးၼၢဝ် ပေႃးပဵၼ်ဝတ်းပဵၼ်ဢႆ ပေႃးဢမ်ႇယူႇလီယွၼ်ႉမၼ်းၼႃႇ။ ပေႃးပဵၼ်ၼၼ်ၼႆ မႃးႁဵတ်းဢမ်ႇႁိုင်ၼၢၼ်းမႃးၼႆၵေႃႈ ဢၼ်တီႈဢၼ်ႁဝ်းတိတ်းၸပ်းၵပ်း လိုၵ်ႉလိုၵ်ႉၼႆႉ မၼ်းမီးထႅင်ႈလူး ဢၼ်ဢတ်ႉတလိုၵ်ႉလိုၵ်ႉၼၼ်ႉ။ ႁိူၼ်းၵဝ် လုၵ်ႈၵဝ် ပေႃႈၵဝ် မႄႈၵဝ်ၼႆႉ မၼ်းမႃး မၼ်းမိူဝ်ႈၶၢဝ်းယၢမ်းၼၼ်ႉၼႆႉ တေတၢႆတႄႉတႄႉ။ ပေႃးတၢႆ ၽႂ်တေတူၺ်းၶဝ် ၽႂ်တေလူလႄးၶဝ် မႃးယႃႉၼၼ်ႉၼႃႇ။ ပဵၼ်သင်လႃႇ သေတီႈၼင်ႈတြႃးတၢႆၵေႃႈ မၼ်းဢမ်ႇၸႂ်ႈၽိတ်းလူး။ တၢႆမၼ်းတေၵၢၼ်ၼႃႈလၢႆးၵေႃႈ ဢမ်ႇၸႂ်ႈ ၼင်ႈတြႃးၼႆႉ သေတီႈမၼ်းပဵၼ်ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼႆႉ ၽြႃးၵူႈသူသူ ၸဝ်ႈရႁၢၼ်းတႃႇၶဝ် ၸဝ်ႈဢရိယႃႇၶဝ် ပၸ်ႉၸေႇၵပုတ်ႉထၼႆႉ တႄႉဝႃႈမၼ်းပဵၼ်ၵၢၼ်လီ လိူဝ်သေဢၼ်လီလိူဝ်ၼႆႉၼႆႉ ဢမ်ႇမီးယဝ်ႉ။ တၢႆၵေႃႈတိူင်းမၼ်းဢႃႈ။ ၵဝ်တၢႆတႄႉ ဢမ်ႇပဵၼ်သင်ဢႃႈ၊ ပိူၼ်ႈတေၵႂႃႇ ပိူၼ်ႈတေယူႇၵႂႃႇႁင်းၵူၺ်းၵူၺ်း။ တိူၵ်ႈတိူၵ်ႈ ပိူၼ်ႈဢမ်ႇမီးသင်ၵိၼ် ပိူၼ်ႈယင်းၵႂႃႇယွၼ်းၵိၼ် ၶေႃၵိၼ်လႆႈယူႇ၊ ဢမ်ႇဢိုပ်းၼင်ႇၵဝ်ႇ။ ဢမ်ႇမီးၵဝ်ၵေႃႈ ပိူၼ်ႈၵေႃႈပဵၼ်လႆႈယူႇ။ ဝႆႉၸႂ်ၸိူင်ႉၼႆ၊ ပေႃးဝႆႉၸႂ်ၸိူင်ႉၼႆ ၵေႃႈၶၢတ်ႇပႅတ်ႈဢႃႈ တူဝ်ႁူႉတူဝ်ၼၼ်ႉ။ ပေႃးၸႂ်ႁူႉတူဝ်ၼၼ်ႉၶၢတ်ႇယဝ်ႉၼႆၵေႃႈ ဝေႇတၼႃႇၼၼ်ႉၵေႃႈႁၢႆပႅတ်ႈဢႃႈ။ ပေႃးဝေႇတၼႃႇႁၢႆယဝ်ႉၼႆၵေႃႈ ယုၵ်ႈဢၼ်ၼၼ်ႉၵေႃႈၵိုတ်းပႅတ်ႈဢႃႈ။ ပေႃးၵိုတ်းပႅတ်ႈယဝ်ႉၼႆၵေႃႈ တိုၼ်ႇမႃးၵေႃႈပဵၼ်ၵူၼ်းမႂ်ႇဢႃႈ ပဵၼ်ၵူၼ်းၵဝ်ႇဢႃႈ။ ဢၼ်ၼႆႉ ပေႃးႁဝ်းႁဵတ်းၵေႃႈ တေလႆႈထူပ်းလႆႈၺႃး။ ဢၼ်ၼႆႉ ဢဝ်တွၼ်ႈသွၼ် ဢမ်ႇၸႂ်ႈဝႃႈမႃးၶဝ်ႈမိူၼ်ၼင်ႇ ၶဝ်ႈမႃးၼင်ႈမိူဝ်ႈလဵဝ် ယင်းမီးတိုဝ်ႉတၢင်း မႃးႁဵတ်းဝေႇယႃႇဝၸ်ႉၸၸွမ်းဢေႃႈ။ ပေႃးမီးၶၢဝ်းယၢမ်းၵေႃႈၼင်ႈၼႆ ဢမ်ႇၸႂ်ႈဝႃႈၼင်ႈပဵၼ်သၢမ်သီႇပွၵ်ႈၵွၼ်ႇ။ ပေႃးႁဝ်းမေႃဝႆႉဝၢင်းၸႂ်ငၢႆႈငၢႆႈၼႆၵေႃႈ မၼ်းၵေႃႈဝၢင်းလႆႈငၢႆႈၼၼ်ႉၼႃႇ။ ဢၼ်မၼ်းၸၢင်ႈယႃႉၸၢင်ႈၵဝ်းႁဝ်းၼၼ်ႉၼႃႇ လၢႆၸိူဝ်ႉလၢႆလွင်ႈ ဢၼ်ၼႆႉၵေႃႈလူဝ်ႇႁဵတ်း ဢၼ်ၼၼ်ႉၵေႃႈလူဝ်ႇႁဵတ်း ဢၼ်ၼႆႉၵေႃႈလူဝ်ႇတူၺ်း ဢၼ်ၼၼ်ႉၵေႃႈလူဝ်ႇတူၺ်း ဢၼ်ၼႆႉၵေႃႈလူဝ်ႇတိတ်း ဢၼ်ၼၼ်ႉၵေႃႈလူဝ်ႇတိတ်းယူႇၸိူင်ႉၼႆ မၼ်းယဝ်ႉ ပေႃးဝႃႈၵၢၼ်တၢင်းၼွၵ်ႈၼႆႉ ဢၼ်ၼႆႉမၼ်းပဵၼ်လွၵ်းလၢႆးဢၼ်ၼိုင်ႈ ဢဝ်ၶဝ်ႈၸႂ်ဝႆႉ ၼင်ႇႁိုဝ်လႄႈ ႁဝ်းပေႃးတေပဵၼ်ႁႅင်းဢူၵ်းႁႅင်းၸႂ်လႄႈ ၵျၢင်ႉတိုဝ်းၵမ်တြႃး ႁႂ်ႈပေႃးႁွတ်ႈၸွတ်ႇထိုင်ၾင်ႇတၢင်းၼႃႈလႆႈၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းသမ်ႉၶိုၼ်းဢဝ်တြႃး ဢၼတ်ႉတလၵ်ႉၶၼသုတ်ႈ တီႈပုတ်ႉထၶမ်းတြႃးပဵၼ်ၸဝ်ႈႁဝ်း ႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ ဢၼ်တီႈႁဝ်းလႆႈႁေႃးပူၼ်ႉၵႂႃႇ ၶမ်ႈသွင်ၶမ်ႈယဝ်ႉ ၵပ်းၵၢႆႇလူၺ်ႈလွင်ႈၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတၼၼ်ႉ။ မိူဝ်ႈလိူၼ်ပႅတ်ႇမူၼ်း ၸဝ်ႈၵေႃးတၺ်ႇၺ ပဵၼ်သေႃးတႃႇပၼ်ႇ၊ လိူၼ်ပႅတ်ႇလွင်ႈၼိုင်ႈၶမ်ႈ ၸဝ်ႈၵေႃးတၺ်ႇၺ ပဵၼ်ရႁၢၼ်းတႃႇ၊ ၸဝ်ႈဝပႃႉ မၼ်းတူၵ်းပဵၼ်သေႃးတႃႇပၼ်ႇ။ ၵမ်းၼႆႉ ထိုင်မႃးမိူဝ်ႈလိူၼ်ပႅတ်ႇလွင်ႈသွင်ၶမ်ႈ ဢၼ်ႁဝ်းႁေႃးၶမ်ႈၶိုၼ်းမိူဝ်ႈဝႃးၼၼ်ႉ ၸဝ်ႈဝပႃႉ မၼ်းတူၵ်းပဵၼ်ရႁၢၼ်းတႃႇၵႂႃႇ၊ ၸဝ်ႈၽတ်ႉတိယ မၼ်းတူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈ သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ မိူဝ်ႈလိူၼ်ပႅတ်ႇလွင်ႈသၢမ်ၶမ်ႈ ၵပ်းၵၢႆႇလူၺ်ႈလွင်ႈယုၵ်ႉ ရူႇပၶၼ်ႇထႃႇဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇဢၼတ်ႉတႃႇ။ ၵမ်းၼႆႉ ပေႃးမႃးႁေႃးထိုင်တီႈ ဝေႇတၼႃႇၼၶၼ်ႇထႃႇဢၼတ်ႉတႃႇ ပေႃးဝေႇတၼႃႇတၢင်းၼွၵ်ႈၼႆႉ မၼ်းၸႅၵ်ႇဝႆႉပဵၼ်သၢမ်ဢႃႈ။ ပေႃးဢဝ်တႃၼိူဝ်ႉတူၺ်း မၢင်ပွၵ်ႈၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း မိူၼ်ႁဝ်းမႃးၼင်ႈတြႃးၼႆႉ မိူၼ်ၼၼ်ၼင်ႇၵဝ်ႇ။ ပေႃးမၼ်းၼင်ႈ မီးၸဵပ်း ၼိုင်ႈၶိင်ႇၼိုင်ႈၶၢဝ်းၼိုင်ႈယၢမ်း မိူၼ်ၵၼ်ၼေႃႈ။ ၵၢင်ၼႂ်ၸဝ်ႉ ပဵၼ်မဵဝ်းၼိုင်ႈ ပိူင်ၼိုင်ႈ၊ ပၢႆးၶိုၼ်ႈမႃး ပဵၼ်ပိူင်ၼိုင်ႈ၊ ၵၢင်ဝၼ်းမႃး ပဵၼ်ပိူင်ၼိုင်ႈ၊ ၶမ်ႈမႃးသမ်ႉ ပဵၼ်ပိူင်ၼိုင်ႈ။ မၼ်းဢမ်ႇၸႂ်ႈဝႃႈ ၼင်ႈၼႆႉ မၼ်းတေၸဵပ်းၵူႈၶိင်ႇ ဢမ်ႇၸႂ်ႈ။ မၢင်ပွၵ်ႈၵေႃႈၸဵပ်းတႄႉ မၢင်ပွၵ်ႈၵေႃႈဢမ်ႇၸဵပ်းၵႃႈႁိုဝ်၊ မၢင်ပွၵ်ႈၵေႃႈဝၢင်းလႆႈ မၢင်ပွၵ်ႈၵေႃႈဢမ်ႇဝၢင်းလႆႈ။ ၼႆႉပိူၼ်ႈႁွင်ႉဝႃႈ ဢၼ်မၼ်းဢမ်ႇၸဵပ်းၼႆႉ ပဵၼ်သုၶဝေႇတၼႃႇ၊ ဢၼ်မၼ်းၸဵပ်းၼႃႇၼၼ်ႉ ပဵၼ်တုၵ်ႉၶဝေႇတၼႃႇ၊ ဢၼ်မၼ်းဝၢင်းလႆႈ ပဵၼ်ပွၵ်ႈပဵၼ်ၵမ်းၼၼ်ႉ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၼႂ်းဝေႇတၼႃႇၼၼ်ႉၼႆႉၵေႃႈ မၼ်းယင်းၸႅၵ်ႇၽႄပဵၼ်သၢမ်ဢၼ်။ ၵေႃႈၼႆ ပေႃးဢဝ်ၼႂ်းဝေႇတၼႃႇ ၼႂ်းပရမတ်ႉထသဵတ်ႈၸႃႇဝတႄႉတႄႉၼႆႉ ၵဝ်ၸဵပ်းၼၼ်ႉၼႃႇ၊ ၸဵပ်းၵဝ် ၵဝ်ၸဵပ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ ဝေႇတၼႃႇၼၶၼ်ႇထႃႇဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇတုၵ်ႉၶႃႇ။ ၵွပ်ႈပိူဝ်ႈဝေႇတၼႃႇၼၼ်ႉ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတၼႆႉ ပေႃးတေပွင်ႇဝႃႈတႄႉတႄႉ။ ပေႃးၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ မိူၼ်ၼင်ႇမၼ်းၸဵပ်းၵႂႃႇသဵင်ႈသဵင်ႈၼၼ်ႉၼႃႇ၊ ပေႃးႁဝ်းမႃးထတ်းတူၺ်းၵႂၢမ်းတႆးႁဝ်းတႄႉ မၼ်းဢမ်ႇမီးဢႃႈ၊ တူဝ်ၵေႃႈႁၢႆၵႂႃႇတီႈလႂ်ၵေႃႈဢမ်ႇႁူႉဢႃႈ၊ တူဝ်ၵေႃႈဢမ်ႇႁၼ်ယဝ်ႉဢႃႈ၊ ၸႂ်ဢၼ်ဝႃႈၼႆႉၵေႃႈဢမ်ႇႁၼ်ဢႃႈ၊ လိူဝ်သေၸဵပ်းၵူၺ်းဢၼ်ႁၼ်ၼႆႉ။ ဢၼ်ၼႆႉႁဝ်းၵေႃႈတေလႆႈၺႃးၵၼ်ယူႇ။ ပေႃးႁဝ်းမႃးၺႃးတီႈၼႆႈ ၼႆႉႁွင်ႉဝႃႈပဵၼ်ဝေႇတၼႃႇၼၼ်ႉ၊ ဝေႇတၼႃႇဢၼ်ပဵၼ်ပရမတ်ႉထၼၼ်ႉ တူဝ်ၵေႃႈႁၢႆၵႂႃႇ ၸႂ်ၵေႃႈႁၢႆၵႂႃႇ ဢမ်ႇမီးဢႃႈ။ ၵွပ်ႈပိူဝ်ႈမၼ်းၽၢၼ်ႇတူဝ်ၽၢၼ်ႇၸႂ်မႃးယဝ်ႉလႄႈ ဝိၼ်ႇတၢင်းဢွၵ်ႇၵေႃႈၸဵပ်း ဝိၼ်ႇတၢင်းတူၵ်းၵေႃႈၸဵပ်း ဝိၼ်ႇတၢင်းႁွင်ႇၵေႃႈၸဵပ်း ဝိၼ်ႇတၢင်းၸၢၼ်းၵေႃႈၸဵပ်းဢႃႈ ၼၼ်ႉပဵၼ်ၸဵပ်းဢႃႈၼၼ်ႉ။ ပွင်ႇဝႃႈ ၵဝ်ၸဵပ်း ၸဵပ်းၵဝ် ၵဝ်မီးၼႂ်းၸဵပ်း ၸဵပ်းမီးၼႂ်းၵဝ် ၵဝ်ၼႆႉပဵၼ်ၸဵပ်း ၸဵပ်းၼႆႉပဵၼ်ၵဝ်ဢႃႈၼၼ်ႉ။ ပေႃးမၼ်းပေႃႇမႃးၸိူင်ႉၼၼ်ၼႆၵေႃႈ ၸဵပ်းတီႈမိူဝ်းႁၼ်ယူႇမိူဝ်ႈလဵဝ် ၸဵပ်းဢမ်ႇမီး ၵဝ်ၸဵပ်းၵေႃႈဢမ်ႇမီး ၵဝ်ၼၼ်ႉၵေႃႈဢမ်ႇမီး ၸဵပ်းၼၼ်ႉၵေႃႈဢမ်ႇမီး။ မၼ်းပဵၼ်ဢၼတ်ႉတ မၼ်းပဵၼ်ဝေႇတၼႃႇ ၸဵပ်းၼၼ်ႉပဵၼ်ဢၼတ်ႉတ။ ႁၼ်ၸႅင်ႈၸႅင်ႈလႅင်းလႅင်းဝႃႈ ၸဵပ်းယူႇမိူဝ်ႈလဵဝ်ၼႆႉပဵၼ်ဢၼတ်ႉတ၊ ဢၼ်ၵႅၼ်ႇယူႇမိူဝ်ႈလဵဝ်ၼႆႉပဵၼ်ဢၼတ်ႉတ၊ ဢၼ်မၼ်းမႆႈ ဢၼ်မၼ်းသႅပ်ႇ မၼ်းႁွၼ်ႉယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ။ ၸင်ႇဝႃႈ ထမ်းမီးႁၼ်ၸဵပ်း ၸဵပ်းပဵၼ်ဢၼတ်ႉတ၊ ၵႅၼ်ႇ ၵႅၼ်ႇပဵၼ်ဢၼတ်ႉတ၊ သႅပ်ႇ သႅပ်ႇပဵၼ်ဢၼတ်ႉတ၊ တူင်ႉတွတ်ႇပဵၼ်ဢၼတ်ႉတ၊ ဢၼ်မႆႈဢၼ်ႁွၼ်ႉပဵၼ်ဢၼတ်ႉတ၊ ဢၼ်ၼၵ်းဢၼ်ၶႅင်ပဵၼ်ဢၼတ်ႉတ၊ ဢၼ်ၸပ်းယၢႆႈၸိုမ်းယွတ်ႇယူႇပဵၼ်ဢၼတ်ႉတ။ ပွင်ႇဝႃႈၸိူင်ႉၼၼ်ၼႃႇ။ ၼႂ်းဝေႇတၼႃႇၼၶၼ်ႇထႃႇဢၼတ်ႉတၼၼ်ႉ ၵေႃႈၼႆ ၸဝ်ႈၽတ်ႉတိယၼႆႉ ပေႃးပွင်ႇၸႅင်ႈလႅင်းၸႂ်တီႈၼႆႈယဝ်ႉ ၶိုၼ်ႈပဵၼ်ၵမ်းလဵဝ်ၵၼ်သၢမ်မၵ်ႉ။ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ တူၵ်းပဵၼ်ရႁၢၼ်းတႃႇၵႂႃႇ မိူဝ်ႈလိူၼ် 8 လွင်ႈ 3 ၶမ်ႈ။ ၵမ်းၼႆႉ ၸဝ်ႈမႁႃႇၼႃႇမၼ်း တူၵ်းပဵၼ်သေႃးတႃႇပၼ်ႇၵႂႃႇ။ ဢၼ်ၼႆႉ လႆႈဝႃႈ မၼ်းပဵၼ်ၼမ်ႉတွၼ်းၽွၼ်းလီ လွင်ႈဢၼတ်ႉတလၵ်ႉၶၼသုတ်ႈ တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁေႃးထတ်းၵၼ်ယူႇ 5 ဝၼ်းၼႆႉ ၵွပ်ႈပိူဝ်ႈယိူင်းဢၢၼ်းထိုင်ၵူၼ်းႁႃႈၵေႃႉ ယိူင်းဢၢၼ်းထိုင်ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉၼႃႇ ၸင်ႇလႆႈႁေႃးပၼ်။ ယဝ်ႉၵေႃႈ ထိုင်မႃးမိူဝ်ႈၽွင်းယၢမ်းလဵဝ်ၼႆႉၼႆၵေႃႈ ႁဝ်းၵေႃႈသမ်ႉလႆႈဢဝ် ၶူးလၢႆးတီႈၽြႃးပဵၼ်ၸဝ်ႈႁဝ်း လႆႈမႃးႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ဢဝ်မႃးၸႂ်ႉ လွတ်ႈလွတ်ႈလႅဝ်းလႅဝ်း ထၢင်ႇထၢင်ႇႁၢင်ႈႁၢင်ႈ မၼ်းမီးၶေႃႈတႃႇတေထဵင်လႆႈဢႃႈ။ ၵွပ်ႈပိူဝ်ႈမၼ်းမီးတႄႉ ၼႂ်းသုတ်ႉတၼ်ႇ ဢၼ်တီႈပိူၼ်ႈႁဵတ်းဢွၵ်ႇမႃး ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ပေႃးတေဢဝ်ဝႃႈ ၼႂ်းပိူင်လိၵ်ႈၼၼ်ႉ ပဵၼ်သုတ်ႉတၼ်ႇၼၼ်ႉၼႃႇ၊ ပေႃးတေဢဝ်ၼႂ်းပရမတ်ႉထဝႃႈတႄႉ မၼ်းပဵၼ်ဢၽိထမ်ႇမႃႇ။ ၵူၺ်းၵႃႈ ပဵၼ်သင်ၵေႃႈယဝ်ႉ ပေႃးမၼ်းပဵၼ်တြႃးၵေႃႈယဝ်ႉဢႃႈ၊ ၵွပ်ႈပိူဝ်ႈတြႃးတင်းသဵင်ႈၼႆႉ မၼ်းပဵၼ်ဢၼတ်ႉတယဝ်ႉဢႃႈ၊ တင်းသဵင်ႈၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇယဝ်ႉၼႃႇ။ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈဢမ်ႇၵိုမ်း လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ဢမ်ႇထုၵ်ႇလီၵႂႃႇယိပ်းယပ်းၵပ်းမၼ်ႈ တီႈဢၼ်မၼ်းမၼ်ႈမၼ်းၵိုမ်းၼၼ်ႉ။ ၵွပ်ႈဝႃႈမၼ်းမၼ်ႈမၼ်းၵိုမ်းၼႆလႄႈ သင်ႇၶႃႇရၼႆႉပဵၼ်တုၵ်ႉၶ။ ပေႃးမိူဝ်ႈလႂ်ႁဝ်းၵႂႃႇယိပ်းယပ်းၵပ်းမၼ်ႈ မိူဝ်ႈၼၼ်ႉၵေႃႈပဵၼ်တုၵ်ႉၶၵမ်းလဵဝ်။ ႁဝ်းၵႂႃႇဝႅၵ်ႇၶွင်ၼၵ်း ၶွင်ႁွၼ်ႉ ၶွင်မႆႈ ၶွင်တုၵ်ႉၶ ၶၢၼ်ၸႂ်လူင် ၸိုင်မၼ်းပေႃးသႅပ်ႇ ပေႃးမႆႈ ပေႃးႁွၼ်ႉ ပေႃးတုၵ်ႉၶယဝ်ႉ ႁဝ်းသမ်ႉႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ၶႂ်ႈၵႂႃႇဢဝ်မႃးပဵၼ်ၶွင်ႁဝ်းတိၵ်းတိၵ်း ၵေႃႈတုၵ်ႉၶတိၵ်းတိၵ်း။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရၼႆႉ ယႃႇပေၵႂႃႇဢုပ်ႉပိူင်ႇမၼ်း၊ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ၊ ဢမ်ႇၸၢင်ႈၵႂႃႇယိပ်းယပ်းၵပ်းမၼ်းဝႃႈ ပဵၼ်ၶွင်ႁဝ်း မီးႁဝ်း၊ ႁႂ်ႈမၼ်းပဵၼ်ၶွင်မၼ်းၵႂႃႇလႄႈ။ မၼ်းပဵၼ်သၽႃႇဝၶွင်မၼ်း ရုပ်ႈၼၢမ်ႇၶၼ်ႇထႃႇ ၵွင်တုၵ်ႉၶလူင်ၼႆႉ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ၊ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇၵူၺ်း။ မၼ်းဢမ်ႇမီးလွၼ်ႉမီးၵႅၼ်ႇသင်၊ မိူၼ်ၼင်ႇတုမ်ႈၵူၺ်ႈ ဢမ်ႇမီးလွၼ်ႉ၊ မိူၼ်ၼင်ႇမွၵ်ႇမႆႉ ဢမ်ႇမီးတႃ၊ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ။ မၼ်းတေမီးၵႅၼ်ႇမီးသၢၼ်သင် မီးလွၼ်ႉသင်လႃႇ၊ မၼ်းဢမ်ႇမီးဢၵျူဝ်းသင်လူး၊ တေၵႂႃႇဢဝ်ယိပ်းယပ်းၵပ်းမၼ်းဝႆႉႁဵတ်းသင်။ ပွင်ႇဝႃႈၸိူင်ႉၼၼ်ၼႃႇ။ ဢၼ်ထုၵ်ႇတီႈႁႃၼၼ်ႉ လူဝ်ႇႁႃဢၼ်မၼ်းမီးလွၼ်ႉမီးၵႅၼ်ႇ ၼႆၼႃႇ။ သႃႇရင်ႇၼႆႉ သႃႇရင်ႇၼႆႉ ပွင်ႇဝႃႈ မီးလွၼ်ႉမီးၵႅၼ်ႇဝႃႈ။ ဝတ်ႉတၼိပ်ႉပႃႇၼင်ႇ တီႈဢၼ်ဝူၼ်ႉတုၵ်ႉၶၶၢၼ်ၸႂ် သုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ ပဵၼ်ၼိပ်ႉပၢၼ်ႇ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ပေႃးႁဝ်းၸွတ်ႇထိုင်တီႈၼိပ်ႉပၢၼ်ႇၼႆႉၵေႃႈ ပဵၼ်သၼ်ႇတိသုၶ ပဵၼ်ၼိၸ်ႉၸ ပဵၼ်ဢမတထၢတ်ႈ ႁွတ်ႈၵႂႃႇထိုင်တီႈပဵၼ်ၼိရေႃးထသဵတ်ႈၸႃႇ ႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ၵေႃႈတေဢမ်ႇလႆႈတုၵ်ႉၶထႅင်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ၶဝ်ႈဢူၵ်းၶဝ်ႈၸႂ် ဝူၼ်ႉထတ်းသၢင်တူၺ်းလီလီ။ ပေႃးဝႃႈမၼ်းလဵၼ်ႈလႅဝ်တီႈတူဝ်ၼႆၵေႃႈ ႁူႉလႄႈ ႁဝ်းႁတ်းၸုၼ်ႉတူဝ်ၼၼ်ႉၼႃႇ မၼ်းယူႇတီႈရုပ်ႈဢၼ်ၼၼ်ႉ မၼ်းယူႇၼႂ်းရူႇပၶၼ်ႇထႃႇၼၼ်ႉ။ ပေႃးမၼ်းမႃးတီႈၸႂ် ၸႂ်သူႈသီႈသုၵ်ႉသၵ်ႉ ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၸႂ်ၽူင်ႉၸႂ်ပိဝ် ၸႂ်ဢမ်ႇယူႇပဵၼ်တီႈပဵၼ်တၢင်း ၸႂ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၼၼ်ႉမၼ်းမႃးတီႈၸႂ်ၼၼ်ႉ ပဵၼ်ဝိၺ်ႇၺႃႇၼၶၼ်ႇထႃႇၼၼ်ႉ။ ပေႃးမၼ်းမႃးတီႈၸဵပ်းဝိၼ်ႇ တၢင်းဢွၵ်ႇတၢင်းတူၵ်း တၢင်းဢွၵ်ႇတၢင်းၸၢၼ်းၵေႃႈ တူဝ်ၼႆႉမီးတၢင်းလႂ်ၵေႃႈဢမ်ႇႁူႉ ၸႂ်ၼႆႉမီးတၢင်းလႂ်ၵေႃႈဢမ်ႇႁူႉ ႁၢႆမူတ်း။ မိူဝ်ႈလဵဝ်ၼႆႉ ႁၼ်ၸဵပ်းမႃးလၢႆၵူၺ်း ဢၼ်ၼၼ်ႉၼႃႇ ပဵၼ်ဝေႇတၼႃႇၼၶၼ်ႇထႃႇ။ ၼႂ်းရုပ်ႈဝိၺ်ႇၺၢၼ်ႇဝေႇတၼႃႇၼႆႉ ပဵၼ်ဢၼတ်ႉတ။ ရုပ်ႈဝိၺ်ႇၺၢၼ်ႇဝေႇတၼႃႇၼႆႉ ဢမ်ႇမၼ်ႈၵိုမ်း။ ရုပ်ႈဝိၺ်ႇၺၢၼ်ႇဝေႇတၼႃႇၼႆႉ ပဵၼ်တုၵ်ႉၶ။ ရုပ်ႈဝိၺ်ႇၺၢၼ်ႇဝေႇတၼႃႇၼႆႉ ပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ရူႇပၶၼ်ႇထႃႇ တုၵ်ႉၶႃႇ၊ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ထမ်းတင်းသဵင်ႈ မီးဢၼတ်ႉတ ဢၼ်ၼိုင်ႈဢၼ်လဵဝ်။ ဢၼ်လႂ်ၶႂ်ႈလၼ်ႇၶဝ်ႈမႃးၵေႃႈယဝ်ႉ ႁဝ်းၵေႃႈဝၢင်းပဵၼ်ဢၼတ်ႉတ။ ဢမ်ႇၸႂ်ႈသူပ်းႁဝ်းဝႃႈ ဢၼတ်ႉတ တူဝ်သမ်ႉၶၢႆႉဢွၵ်ႇၼႆ ဢမ်ႇၸႂ်ႈၼႃႇ။ ဢၼ်ႁၼ်လႄႈ ဢၼ်ဝူၼ်ႉၼႆႉ မၼ်းၵႂႃႇၵၼ်ၼႆၼၼ်ႉ။ ဝူၼ်ႉလႄႈဝူၼ်ႉယူႇဝႃႈ ပဵၼ်ဢၼတ်ႉတ မၼ်းဢုပ်ႉပိူင်ႇလႆႈလူးၼႃႇ။ ဢၼ်ၶႂ်ႈၽိုၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈလူး ဢၼ်ၼႆႉ မၼ်းဢမ်ႇၸႂ်ႈဢေႃႈၼႃႇ။ သမ်ႉတေၶဝ်ႈၸႂ်ၽိတ်းဢၼ်ၼၼ်ႉ။ ဢၼတ်ႉတၼႆႉ ပွင်ႇဝႃႈမၼ်း သီႇတီႈမၼ်းဢုပ်ႉပိူင်ႇလႆႈၵေႃႈ ပွႆႇမၼ်းၼႃႇ၊ ႁဝ်းယႃႇပေၵႂႃႇၽိုၼ်ႉၼႆ ပေၵႂႃႇၼိုင်ဢႃႈ။ ဢမ်ႇၸႂ်ႈဝႃႈ မၼ်းဢုပ်ႉပိူင်ႇလႆႈလႄႈ ႁဝ်းၶၢႆႉလႄႈဝႃႈ ဢမ်ႇၶႂ်ႈၶၢႆႉဢဝ်မၼ်း ၶၢႆႉႁင်းၵူၺ်းၼႆ ၼႆၼၼ်ႉ ဢမ်ႇၸႂ်ႈ။ ဢၼ်ၼၼ်ႉပဵၼ်ဢတ်ႉတဢဝ်ၼၼ်ႉ၊ ဢတ်ႉတဢွၼ်ႇၶၢႆႉဢဝ်ဢႃႈ၊ ပဵၼ်ၶႃၵဝ်ဢဝ်ၼၼ်ႉ မၼ်းတၼ်းပဵၼ်ဢၼတ်ႉတဢဝ်ဢႃႈ။ တွင်းတႄႉတွင်းဝႃႈပဵၼ်ဢၼတ်ႉတ ၵူၺ်းၵႃႈ တၢင်းတႂ်ႈသမ်ႉႁဵတ်းဢတ်ႉတဢဝ်ၼၼ်ႉၼႃႇ။ တၢင်းဝူၼ်ႉသမ်ႉပဵၼ်ဢၼတ်ႉတ၊ တၢင်းႁဵတ်း တၢင်းႁၼ်ၼႆႉသမ်ႉပဵၼ်ဢတ်ႉတပႅတ်ႈၼၼ်ႉ ပဵၼ်ၶႃၵဝ်ပႅတ်ႈဢႃႈ။ တိုၼ်းတၢင်းတႂ်ႈ တၢင်းၼိူဝ်ဝႃႈဢၼတ်ႉတ ဢၼတ်ႉတ၊ တၢင်းတႂ်ႈၵေႃႈသမ်ႉသူၼ်းလူင်း ပဵၼ်ၶႃမႂ်းၼၼ်ႉ ဢႅဝ်မႂ်းၼၼ်ႉ တူဝ်မႂ်းၼၼ်ႉ ၸႂ်ႈဢႃႈ ၶႃၵဝ် ဢႅဝ်ၵဝ် တူဝ်ၵဝ် ပေႃးၼၼ် ၽိုၼ်ႉပၼ်ၼႃႇ ၽိုၼ်ႉပၼ်ၼႃႇ ၶၢႆႉပၼ်ဢိတ်းၼိုင်ႈလႄႈ ၼိုင်ပၼ်ဢိတ်းၼိုင်ႈလႄႈ မၼ်းတေသႃႇ မိူဝ်ႈၼႆႉ ဢမ်ႇလႆႈ မိူဝ်ႈၽုၵ်ႈၵွၼ်ႇ။ ဢၼ်ၼႆႉမၼ်းပဵၼ်ဢတ်ႉတယဝ်ႉၼၼ်ႉ မၼ်းဢမ်ႇၸႂ်ႈပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းမႃးဝႃႈၸိူဝ်း မႃးသေႃႇမႃးသူၼ်းၵိူဝ်ၵေႃႈယဝ်ႉ ပဵၼ်ၶႃမႂ်း ၶႃၵဝ် ယႃႇပေထွမ်ႇမၼ်း မၼ်းဢမ်ႇၸႂ်ႈၶႃၵဝ်ၼၼ်ႉ။ ဢဝ်လွင်ႈတၢင်းႁၼ်ၼၼ်ႉ ၵိုၵ်းၸွမ်းၵမ်းလဵဝ် ပေႃးမၼ်းပေႃႇမႃးၼၼ်ႉ တၢင်းႁၼ်မၢၼ်ႇမႅၼ်ႈၼၼ်ႉ ဢမ်ႇၸႂ်ႈဝႃႈ ဝူၼ်ႉဢၼ်လဵဝ်ၵူၺ်း တၢင်းႁၼ်ၵေႃႈလူဝ်ႇမီးၸွမ်းဢႃႈ။ ၵွပ်ႈပိူဝ်ႈမၼ်းပဵၼ်ၵူႈၵၼ်ၼႃႇ တၢင်းႁၼ်ၽိတ်းလႄႈ ဝူၼ်ႉၽိတ်းၼႆႉ မၼ်းမႃးၵူႈၵၼ်ၼႃႇ။ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼႆႉ တူဝ်သမုတယသဵတ်ႈၸႃႇလႄႈ တုၵ်ႉၶသဵတ်ႈၸႃႇၼႆႉ မၼ်းၸွမ်းၵၼ်ၼႃႇ။ ပေႃးႁဝ်းဢမ်ႇတၼ်းမၼ်းၼႆ ႁဝ်းဝူၼ်ႉဢၼ်လဵဝ်ဢမ်ႇလႆႈ ႁဝ်းၵေႃႈသမ်ႉလူဝ်ႇလႆႈ တၢင်းႁၼ်တၢင်းဝူၼ်ႉမိူၼ်မၼ်းၼင်ႇၵဝ်ႇ။ ပေႃးမၼ်းႁၼ်ၽိတ်း ႁဝ်းလူဝ်ႇႁၼ်မၢၼ်ႇမႅၼ်ႈၼေႃႈ၊ ပေႃးမၼ်းဝူၼ်ႉၽိတ်း ႁဝ်းလူဝ်ႇဝူၼ်ႉမၢၼ်ႇမႅၼ်ႈၼေႃႈ၊ မၼ်းၸင်ႇတေငၢမ်ႇၵၼ်။ မၼ်းႁၼ်ဝႃႈ မီးႁူဝ် မီးၶႃ မီးမိုဝ်း၊ ပေႃးႁဝ်းဢမ်ႇထဵင်မၼ်းၼႆ ၵမ်းမၼ်းတေၽိုၼ်ႉဢႃႈ။ ပေႃးမိူဝ်ႈလႂ်ႁဝ်းထဵင်မၼ်းၼႆ မၼ်းဢမ်ႇၸၢင်ႈၽိုၼ်ႉဢႃႈ။ ဢူဝ်ႈ ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီး၊ ပေႃးဢမ်ႇမီးပဵၼ်သင်လႃႇ၊ ပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ်ၶႃၵဝ်၊ တိူင်းမၼ်းဢႃႈ ၶႂ်ႈပဵၼ်သင်ၵေႃႈ ၼမ်ယဝ်ႉၼမ်ထႅင်ႈဢႃႈ။ တၢင်းႁၼ်လႄႈတၢင်းဝူၼ်ႉၼၼ်ႉ ႁၼ်ဝႃႈဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ်၊ ဝူၼ်ႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၼၼ်ႉၼႃႇ ဢၵျွင်းၼၼ်ႉၼႃႇ ဢယေးယႂ်ႇလမ်ႇလွင်ႈ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်ဢႅဝ်ၵဝ်ၸဵပ်း ပဵၼ်တွင်ႉၵဝ်ၵႅၼ်ႇ ပဵၼ်ၵူၼ်ႈၵဝ်ၸဵပ်း ၸႂ်ၵဝ်ၸဵပ်းၼႃႇ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ။ ဢၼ်ၼၼ်ႉၼႃႇ ပဵၼ်ႁဵတ်ႇ ပဵၼ်ဢၵျွင်းၸဵပ်းဢၼ်ၼၼ်ႉ။ ပေႃးဢမ်ႇမီး ပေႃးမၼ်းဝႃႈမႃးၸိူင်ႉၼၼ် ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းၼၼ်ႉၵေႃႈဢမ်ႇမီး ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ပေႃးမၼ်းပဵၼ်ၶွင်ၵဝ်ၼႆႉ ယႃႇပေမၼ်းၸဵပ်း ယႃႇပေမၼ်းသႅပ်ႇ ယႃႇပေမၼ်းၵႅၼ်ႇ ပေႃးမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ တၢင်းဝူၼ်ႉၽိတ်းသမ်ႉ ၽိုၼ်ႉပၼ်ၼႆ ၼိုင်ပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃလႄႈ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈၼႆႉ တၢင်းဝူၼ်ႉၽိတ်းပၼ်။ တၢင်းဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ မၼ်းၵေႃႈမီးဢၼ်ၼႆႉၵၼ် မၼ်းဢမ်ႇၸႂ်ႈယၢပ်ႇ ငၢႆႈငၢႆႈ။ မၼ်းႁၼ်ၽိတ်းၵေႃႈ ႁဝ်းလူဝ်ႇႁၼ်မၢၼ်ႇမႅၼ်ႈ၊ မၼ်းဝူၼ်ႉၽိတ်းၵေႃႈ ႁဝ်းလူဝ်ႇဝူၼ်ႉမၢၼ်ႇမႅၼ်ႈ။ မိတ်ႉသႃႇတိတ်ႉထိ ႁၼ်ၽိတ်း၊ မိတ်ႉသႃႇသင်ႇၵပ်ႉပ ဝူၼ်ႉၽိတ်း၊ သမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈ။ ပေႃးမၼ်းဝူၼ်ႉၽိတ်းမႃး ႁဝ်းလူဝ်ႇဢဝ်ဝူၼ်ႉမၢၼ်ႇမႅၼ်ႈၵႂႃႇ။ ပေႃးမၼ်းႁၼ်ၽိတ်းမႃး ႁဝ်းလူဝ်ႇဢဝ်ႁၼ်မၢၼ်ႇမႅၼ်ႈ ၶဝ်ႈတိုၵ်းတေႃးမၼ်းၵႂႃႇ။ ပေႃးႁဵတ်းၸိူင်ႉၼႆတိၵ်းတိၵ်းၵေႃႈ ႁႅင်းဢတ်ႉတၼႆႉ မၼ်းတေဢူၼ်ႈၵႂႃႇ။ ပေႃးႁႅင်းဢတ်ႉတဢူၼ်ႈၵႂႃႇ မၵ်ႉၵသဵတ်ႈၸႃႇၼႆႉ မၼ်းတေၶိုၼ်ႈမႃး၊ ဢၼုလေႃးမၺၢၼ်ႇ ဢၼ်ဝႃႈၼၼ်ႉ မၼ်းတေၸူႉမႃး။ ပေႃးထိပၵ်ႉၶိယ 37 လိၵ်ႈထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼၼ်ႉ မၼ်းတေႁူမ်ၸူႉမႃး ပဵၼ်ဢၼ်ၼိုင်ႈဢၼ်လဵဝ်။ ပေႃးမၼ်းၸူႉမႃး ပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ ဢတ်ႉတလႄႈဢတ်ႉတ မၼ်းတေႁဵတ်းၵၢၼ်။ ၵဝ်လႄႈ ဢမ်ႇၸႂ်ႈၵဝ်ၼႆႉ မၼ်းတေႁဵတ်းၵၢၼ်ဢႃႈ။ ပေႃးပဵၼ်ၼၼ်တႄႉ ပေႃးႁဝ်းႁဵတ်း ဢမ်ႇၸႂ်ႈၵဝ်တိၵ်းတိၵ်း မၼ်းၵေႃႈဝႃႈပဵၼ်ၵဝ်တိၵ်းတိၵ်း၊ ႁဝ်းၵေႃႈဝႃႈ ဢမ်ႇၸႂ်ႈၵဝ်တိၵ်းတိၵ်း၊ ၵမ်းပေႃးယဝ်ႉ မၼ်းတေၶၢတ်ႇပႅတ်ႈ။ ပေႃးမၼ်းၶၢတ်ႇတူၵ်းပႅတ်ႈယဝ်ႉၼႆၵေႃႈ လဵပ်ႈလွႆးယဝ်ႉ။ ရႃႇသီႇၽူႇမိၼၼ်ႉ ပိၵ်ႉပႅတ်ႈယဝ်ႉ။ ပေႃးမိူၼ်ၼင်ႇၶၢမ်ႈၼမ်ႉၵေႃႈ ၶၢမ်ႈၼမ်ႉပၢင်ႇလၢႆႇၵေႃႈ ထိုင်ယဝ်ႉ ၵုၼ်ပိူင်ပုၼ်ႉ ၼႂ်းၵႃႇမေႃးၶၼႆႉ ၶၢမ်ႈပူၼ်ႉယဝ်ႉ ၵႂႃႇထိုင်ၵုၼ်ပုၼ်ႉယဝ်ႉ။ ႁွတ်ႈၸွတ်ႇထိုင်ၵႂႃႇတီႈပဵၼ် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇယဝ်ႉ။ ရႃႇသီႇၽူႇမိ ပိၵ်ႉပႅတ်ႈယဝ်ႉ ယွၼ်းၵႂႃႇ သူပ်းပေႃးၶီႇၵေႃႈ ဢမ်ႇၵႂႃႇယဝ်ႉ။ ၽၵ်းတူၼိပ်ႉပၢၼ်ႇၵေႃႈ ပိုတ်ႇႁပ်ႉတွၼ်ႈႁဝ်းဝႆႉသေႇသေႇ ၵိုင်ႇတၢၼ်ႇႁဝ်းလႆႈမႃးယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈသီႇၼႆႉဢႃႈ။ ႁဵတ်းမၼ်းမီးဢၶိင်ႇၶႃႈၶၢဝ်းယၢမ်း မီးၵႃႇလဝေႇလႃႇ။ ပေႃးႁဵတ်းၵေႃႈ ပၵတိသႃႇဝၵၼႆႉ ဢမ်ႇလူဝ်ႇၶိင်ႇလူဝ်ႇၶၢဝ်းလူဝ်ႇယၢမ်း လူဝ်ႇဝႃႈပႃႇရမီႇတေတဵမ်တဵမ်။ ပေႃးႁဝ်းႁတ်းမိူဝ်ႈလႂ် ႁဝ်းႁတ်းၶတ်းတူဝ်ၶတ်းၸႂ်မိူဝ်ႈလႂ် ႁဝ်းဢမ်ႇၸွမ်းတူဝ်ၸွမ်းၸႂ်ၵေႃႈ မၼ်းတေထိုင်မိူဝ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ႁဝ်းဝူၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။